သ ထူဝ်ႇပိတယႃႇလီလီ တူင်းဢိင်ႇၵႃႇ ဢိင်ႇၶိၼ်ႇၸူဝ်ႇၸီးဝိတ်ႉ ယိုၼ်းဢိင်ႇၶိၼ်ႇၸူဝ်ႇလီ လႅပ်ႈမႃးလႄးတၢၼ်ႈ ၵိူင်းဢိင်ႇၸုၼ်ႇ ယဝ်ႉသီႇလီ ၵိူင်းဢိင်ႇၶိၼ်ႇ ၽိယပျႃႇၺႃႇ တီႇႁ တေႃးသ ယုပ်ႉယတိ တီႇႁ ၵူဝ်ၶၼ်ႇထႃႇ တေႃးသ ၶျၢမ်းတႃႇၸိုၼ်း ပေႃးပဵၼ်ၵူၼ်း တူၼ်တူဝ်လႆႈၵတ်းယဵၼ် ၼႂ်းလၢႆးလုၵ်ႉၽိုၼ်ႉၵေႃႈ တေလႆႈၵတ်းယဵၼ်ယူႇ ပဵၼ်မႃးၸိူင်ႉၼႆ။ ၼႆႉတွၵ်ႇဢဝ်ယၢမ်းဢၼ်တႄႇတင်ႈ ပၢင်လၢႆးလုၵ်ႉၽိုၼ်ႉ ၼိူဝ်ၼမ်ႉၸွတ်ႈၼမ်ႉထႃးပွင်ႇၶူင်းၼၼ်ႉယဝ်ႉ။ ၼႂ်းလွၵ်းမႃႇပုၵ်ႈၼၼ်ႉ တၼင်းၵၼူၺ်ႇ ပဵၼ်ဢထိပတိ ၼႂ်းတႃႇတႃႇၶႂၢင်ႇ တၼင်းၵၼူၺ်ႇ သမ်ႉမီးၼႂ်းပထဝီဢိင်ႇ လႅပ်ႈမႃးၶုၼ်ႇၼတၢၼ်ႇ သီႇတေႃးၸဝ်ႈ ဢၵွင်းၼၶျႅတ်ႉ သိၼ်ႇပျၢၼ်ႇယႃႇ ဢဝ်မိၼ်ယေးလၢၼ်ႉယဝ်ႉၼႆႉ ဢတုမႄႈဢိၼ်ဢႃးၵွင်းၼႄပျၢင်ႇပႃႇတီႇ ပထဝီၼႆႉ မီးယင်း တီႈယူႇတီႈၵိၼ် ၼမ်ႉလိၼ် မၢၼ်ႈမိူင်း ၸိူဝ်းၸိမ်ႇၶျၢမ်းသႃႇၼႆယဝ်ႉ။ လႅပ်ႈမႃးၶုၼ်ႇၼတၢၼ်ႇ ၵိူင်းဢိင်ႇၶိၼ်ႇ တၼင်းၵၼူၺ်ႇလီ ပိတ်ႉတယႃႇတီႇ တေႃးၸႃႇဢိင်ႇၶိၼ်ႇ မူႇလၵတိတ်ႉဢိင်ႇၶိၼ်ႇ ၸူႇၼိတ်ႉ ဢုတႃႇ ၺိၺ်ႇၺႃႇၵိၼ်း တၼင်းၵၼူၺ်ႇ သွၵ်ႉၵျႃႇ ၼိပ်ႉပႅတ်ႈ ထိပ်ႉပျၢၼ်ႇၺႃႇ တုတိဢေႃးပႃႇ မင်ႇၵလႃႇဢပေါင်း ၸုသွင်း ပျေႉၺႄႇယူႇ တၢင်းပီႇ ဢတၢင်းမတိ ဢတၢင်းမတိ ပျေႉၼႄပျၢင်ႇပႃႇတီႇ ပျေႉၸုင်ႇၼႄပျၢင်ႇပႃႇတီႇ တၼႅၵ်ႉၶတ်ႉငႃးလူင်း ၼိၵ်ႉၵတိၼႅၵ်ႉၶတ်ႉ ၼႆႉသမ်ႉမီးႁႅင်းဢွင်ႇလႆႈတဵမ်ထူၼ်ႈၵူႈပိူင်ပိူင် လၢတ်ႈၵႂၢမ်းႁဵတ်းသိုၵ်း ႁဵတ်းသိုၵ်းၼမ်ႉလၢႆး ပႄႉပိူၼ်ႈ ပူၼ်ႉလွတ်ႈလႆႈလွင်ႈတုၵ်ႉၶယၢပ်ႇၽိုတ်ႇ သႅၼ်ပိူင် ပဵၼ်ၵူၼ်းၸၢႆး ပေႃႈၸဝ်ႈႁိူၼ်း ၵၢမ်ႇလီၸိူဝ်းၼႆႉယဝ်ႉ။ မိူဝ်ႈၼိုင်ႈၼႄမႃးၸိူဝ်းၼႆႉ သီႇပုၼ်ႈ သၢမ်ပုၼ်ႈ ပဵၼ်ဢၼ်လီၵွႆးၵွႆး ၵိုတ်းဝႆႉ သီႇပုၼ်ႈ ၼိုင်ႈပုၼ်ႈ ၼၼ်ႉဢမ်ႇပွင်ႇသင်။ ၽူႈမေႃၶဝ် မေႃဝူၼ်ႉၼပ်ႉၶပ်ႉၶိုင်တူၺ်းတႃႉ။ ၶေႃႈထၢမ် ၸႃႇတႃႇၸၢၼ်းလႅတ်ႉႁဝ်း လီထၢၼ်ႇၼႆႉ ႁဵတ်းသင် ၶၢမ်ႇႁိုင်မႃး 26 27 ပီ သမ်ႉပေႃးၶႂ်ႈယဵပ်ႇၶဝ်ႈ 30 ပီ တေႃႇထိုင် 1985 ၸင်ႇပႆႇယဝ်ႉတူဝ်ႈ။ တွပ်ႇ ႁႅင်းဢၼ်ဝႃႈၼႆႉ ၵ ႁႅင်းသီႇလသိၼ်ထမ်း ရတၼႃႇသၢမ်ပႃး ၸဝ်ႈဝၢၼ်ႈၸဝ်ႈမိူင်း ၽီပႂ်ႉသႃႇသၼႃႇၶဝ် ၼႆႉၵေႃႈ လူဝ်ႇမီးႁႅင်း။ ၶ ႁႅင်းၵႃႇထႃႇမၼ်ႇတၼ်ႇ ၼမ်ႉမၼ်းတဵၼ်းဢၢင်း ႁဵတ်းယႃႈယႃ ပေႃႉထၢတ်ႈတႄႇၵွင်းမူး ပူၵ်းၼၢမ်ႇႁဝ်း တဵၵ်းၼၢမ်ႇပိူၼ်ႈ ၸိူဝ်းၼႆႉၵေႃႈ ပႆႇမီး။ င ႁႅင်းပရိယႄႇမႃႇယႃႇ ၶျေႃႉၽၢႆႇၼိုင်ႈ လွၵ်ႇ ၶျေႃႉၽၢႆႇၼိုင်ႈ လွၵ်ႇၽၢႆႇၼိုင်ႈ တဵၵ်းၽၢႆႇၼိုင်ႈ ၸိူဝ်းၼႆႉၵေႃႈ ပႆႇမေႃ ပႆႇမီး။ တ ႁႅင်းၵူၼ်းထဝ်ႈၵဝ်ႇၵႄႇ ႁူႉယႂ်ႇႁၼ်ၼမ် လႄႈ ႁႅင်းသင်ႇၶႃႇရႁၢၼ်း ပိၺ်ႇၺႃႇသီႇၶဝ် ၸိူဝ်းၼႆႉၵေႃႈ ပႆႇပုင်ႇထူၼ်ႈ။ သ ႁႅင်းသူၺ်ႇၺႃႇၸႃႇတိ တႆးတေႃႇတႆး တႆးၵေႃႉၽူႈၸွႆႈထႅမ် ဢၼ်မီးၸမ်မီးၵႆ ၼွၵ်ႈမိူင်းၼႂ်းမိူင်း ၸိူဝ်းၼၼ်ႉၵေႃႈ ပႆႇတဵမ်ထူၼ်ႈ။ ၺ ႁႅင်းဢုၵ်ႉၸႃႇငိုၼ်းၶမ်း လွင်ႈဝူၼ်ႉၶႆႈၸႂ် ၸိူဝ်းၼႆႉၵေႃႈ ပႆႇတဵမ်ထူၼ်ႈ။ ၸႂ်ယႂ်ႇႁႅင်းတိုၵ်းပိူင်လဵဝ်ဝႆႉလႄႈ လႆႈၶၢမ်ႇႁိုင် မိူၼ်ၼင်ႇဝႃႈၼႆႉ ပေႃးၼၢၼ်းတဵမ်ၵေႃႈ တေၼၢၼ်းယဝ်ႉ ပဵၼ်ၸိူင်ႉၼႆ။ တီႈၶိုၵ်ႉလုၵ်ႉသုတ်း ၵူၼ်းသီႇၵေႃႉ ႁႂ်ႈပဵၼ်ၵေႃႉလဵဝ်။ ၼိုင်ႈ ၽူႈလုၵ်ႉၽိုၼ်ႉလႄႈ ၵူၼ်းမိူင်းတႆးတင်းလၢႆ။ သွင် ၽူႈလုၵ်ႉၽိုၼ်ႉလႄႈ ၵူၼ်းထၢမ်းၵၢၼ်ၼႂ်းပႃႇၶဵၼ် ၵူၼ်းၵိၼ်လႃႉၶႃႉယူႇၼႂ်းမိူင်းၶဝ် ၵူၼ်းၸွမ်းၵႄႈ တူၼ်ၶဵၼ်ၶဝ်ၸိူဝ်းၼၼ်ႉလႆႈ။ သၢမ် ၵူၼ်းလုၵ်ႉၽိုၼ်ႉလႄႈ ၵူၼ်းထဝ်ႈၵၢင်ႉၵႄႇ ပိၺ်ႇၺႃႇသီႇ ရႁၢၼ်းၶဝ်ၸဝ်ႈၼၼ်ႉလႆႈ။ သီႇ ၵူၼ်းလုၵ်ႉၽိုၼ်ႉလႄႈ ၵူၼ်းၶိူဝ်းတႆး ဢၼ်မီးၼွၵ်ႈမိူင်းၼႂ်းမိူင်းၸိူဝ်းၼႆႉ တၵ်းလႆႈၶတ်းၸႂ် ႁႂ်ႈပဵၼ်ပိုၼ်ႉထၢၼ်ဢၼ်လဵဝ်ၵၼ်။ ပေႃးယဝ်ႉ တေလႆႈႁၢင်ႈႁႅၼ်းဝႆႉ ပိူင်ၵၢၼ်ဝၢၼ်ႈမိူင်းၵူႈလွင်ႈလွင်ႈ။ လၢႆးလူင်ပွင်ၸိုင်ႈၽွင်းငမ်း လွၵ်းလႂ်တႃၼၼ်ႉ ထႃႈတဵမ်မိူဝ်ႈၽိုၵ်းသိုၵ်း လီၽိုၵ်းၸွမ်းၵၼ်ၵမ်းလဵဝ်။ ဢၼ်ဝႃႈၼႆႉ ၽၢႆႇလုၵ်ႉၽိုၼ်ႉၶဝ် ၵူႈၸုမ်းၸုမ်း ၸိူဝ်းပူၼ်ႉမႃးၽၢႆႇလင် ပႆႇတွၼ်ႉမီး ၸွင်ႇဝႃႈ မဝ်ႇတၢၼ်ႇႁိုင်ၵေႃႈ ဢဝ်ၶၢဝ်းတၢင်းႁဝ်း ႁိုင်ယၢဝ်းၵႂႃႇ ပဵၼ်ၸိူင်ႉၼႆယဝ်ႉ။ ၵ ၸုမ်းသင်ႇၶႃႇရႁၢၼ်း လုၵ်ႈႁဵၼ်းလူင်တင်းလၢႆ ၵူၼ်းမိူင်းတင်းလၢႆ ၶိုင်ႁႃတႃႇလႆႈၶိုၼ်းမိူင်းတႆးၸဝ်ႈၶေႃ ပိူင်လဵဝ် တၢင်းႁူႉ မေႃဝႃႈ ယိပ်းၵွင်ႈတိုၵ်းဢဝ်ၶိုၼ်းၵူၺ်း တေႁဵတ်းႁိုဝ်တိုၵ်း ဢမ်ႇမီးၽူႈမေႃဢွၼ်ႁူဝ် ၼႆႉၵေႃႈပိူင်ၼိုင်ႈ။ ၶ ၸုမ်းပဵၼ်ၶုၼ်ၵႂၢၼ်ဢယႃႇသီႇၶဝ် လႆႈႁူႉၼမ်ႉဝၢၼ်ၸေးၸိမ်ႇၶျၢမ်းသႃႇ လႆႈငိုၼ်းၼမ် မိူဝ်ႈၼုတိၼ်ႇ သူၺ်ႇၺိင်းၶဝ် တႅၵ်ႇၵၼ်ၼၼ်ႉယဝ်ႉ။ တႃႇတေလႆႈထႅင်ႈငိုၼ်းၼမ်ၼမ်ၼႆႉ တၵ်းလႆႈႁဵတ်းႁိုဝ် တၢင်းႁၼ်ၶဝ်ဝႃႈ ပေႃးမီးငိုၼ်းၼမ်ၼမ်ၼႆႉ ပဵၼ်ၶႃႈၽႂ်ၵေႃႈၵျေႃႇယူႇ၊ တိုၵ်ႉပဵၼ်မိူင်းသဝ်းၶေႃၵေႃႈ ပေႃးၵွတ်ႇၽၢၼ်ၶၢၼ်ၸႂ်။ တေပႃးၵၼ်ၶၢၼ်ၸႂ်ဢမ်ႇႁၢင်ႉ။ မိူင်းတႆးႁဝ်း တႃႈၼမ်ႉပၢင်ႇလၢႆႇၵေႃႈဢမ်ႇမီး၊ ငိုၼ်းၸၢႆႇၼွၵ်ႈမိူင်း foreign exchange ဢၼ်ဝႃႈၼၼ်ႉ တေဢဝ်သင်ႁဵတ်း၊ တႃႁၼ်ထူင်ငိုၼ်းမၢၼ်ႈသေ သုတ်ႉႁႃယူႇ ႁဵတ်းၸိူင်ႉၼၼ်ယဝ်ႉ။ ၽွင်းမိူဝ်ႈၸိူင်ႉၼႆ ၶုၼ်မၢၼ်ႈၶဝ်ဝႃႈ ၶျႃႉဢႃႇၼႃႇၸဝ်ႈၾႃႉသူသေ ဢဝ်ငိုၼ်းယေႃႇၸေးလႄႈ ၵိုင်ႇတၢၼ်ႇမိူင်းလဵၵ်ႉမိူင်းယႂ်ႇ ႁဝ်းတေပၼ်လႆႈ ႁႂ်ႈပေႃးၵိုင်ႇတၢၼ်ႇ ၸႅၵ်ႇၽႄပၼ်လႆႈ တင်းၸိူဝ်ႉၸၢတ်ႈပီႈၼွင်ႉလႄႈ လုၵ်ႈမေးသူၼၼ်ႉ ႁဝ်းတေတွၵ်ႇတူၺ်းသေ ၸတ်းပၼ်ၵႂႃႇ ႁႂ်ႈပေႃးၵုမ်ႇထူၼ်ႈ ဝႃႈၸိူင်ႉၼႆယဝ်ႉ။ မၢၼ်ႈၶဝ်ဝႃႈၼႆ ၸိုဝ်ႈယဝ်ႉ ၸူမ်းတႄႉ ၵွႆးႁႂ်ႈလႆႈသဵတ်ႈထႅင်ႈဢိတ်းၼိုင်ႈ။ ပေႃးဢဝ်ငိုၼ်းယေႃႇၸေး ၸုၼ်ႉဢႃႇၼႃႇယဝ်ႉ ဝၢၼ်ႈမိူင်းယႃႇထူးဢမ်ႇမီး၊ လႃႉၶႃႉၼႃႈလိူၼ် ငိုၼ်းၶွၼ်ႇငိုၼ်းၶႅင်ႇၵေႃႈဢမ်ႇမီး၊ ႁဵတ်းၵၢၼ်ႁႆႈၼႃးၵႃႉၶၢႆၵေႃႈဢမ်ႇမေႃ၊ တေၸႂ်ႉႁႅင်းလၢႆၵူၼ်းမိူင်း ၵဵပ်းၵိၼ်ၵူၼ်းမိူင်း မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇၵေႃႈဢမ်ႇလႆႈ။ ငိုၼ်းယေႃႇၸေးၵေႃႈမူတ်းသဵင်ႈ။ ယၢမ်းၼၼ်ႉ တႃႇတေပႃးၵၼ်တုၵ်ႉၶ ၸဵမ်လုၵ်ႈၸဵမ်မေး လွင်ႈၼႆႉ ပဵၼ်တီႈမႆႈၸႂ် သင်ဢမ်ႇမီးဝႆႉလွင်ႈၼႆႉ။ ၶျႃႉဢႃႇၼႃႇၼႆႉ ငၢႆႈယူႇ၊ ၶျႃႉမိူဝ်ႈလႂ်ၵေႃႈ ဢမ်ႇပဵၼ်သင်၊ ပဵၼ်လႆႈယူႇဝႆးဝႆး ဝႃႈၼႆယဝ်ႉ။ ၵမ်းၼႆႉ ၶဝ်ႈလွၵ်းမၼ်းလီၼႃႇ။ ဢၼ်မၢၼ်ႈႁၢင်ႈႁႅၼ်းဝႆႉၼၼ်ႉ လီၼႃႇယဝ်ႉ။ ၶုၼ်မၢၼ်ႈၶိုၼ်းတွပ်ႇဝႃႈ ယွၼ်ႉၼႆ ယႃႇမႆႈၸႂ်။ ၼိုင်ႈ ႁေႃႁိူၼ်းသူ ဢၼ်မီးဝႆႉတီႈမိူင်းၽႂ်မိူင်းမၼ်း ဢၼ်မီးတွင်ႇၵျီး လႃႈသဵဝ်ႈ မၢၼ်းလေး ယၢင်ႇၵုင်ႇလႄႈ တၢင်ႇတီႈတၢင်ႇလႅၼ်ၼၼ်ႉလႂ်။ သွင် လွၵ်းလိၼ်ပဝ်ႇ လိၼ်သူၼ်ႁႆႈၼႃး ဢၼ်မီးဝႆႉၼႂ်းမိူင်းၽႂ်မိူင်းမၼ်း ၵူႈတီႈတၢင်ႇတီႈၼၼ်ႉလႂ်။ သၢမ် ဢမူၺ်ႇၶူဝ်းၶွင်ပူႇမွၼ်ႇ မိူဝ်ႈၵွၼ်ႇၵိုတ်းဝႆႉ မီးဝႆႉတင်းသဵင်ႈၼၼ်ႉလႂ်။ သီႇ ၶူဝ်းၶွင်ဢၼ်တူဝ်ၵဝ်ႇႁဵတ်းလႆႈႁႃလႆႈ မီးဝႆႉၸေးၸိမ်ႇၶျၢမ်းသႃႇတင်းသဵင်ႈၼၼ်ႉလႂ်။ ႁႃႈ ငိုၼ်းၶမ်းဢၼ်သူၽၢၵ်ႇဝႆႉ ဢၢပ်ႈဝႆႉၼႂ်းတိုၵ်းငိုၼ်းပၼ်ႇတႅၵ်ႈ ဢၼ်မီးဝႆႉၵဝ်ႇၵဝ်ႇလႄႈ တေၽၢၵ်ႇဝႆႉထႅင်ႈမႂ်ႇမႂ်ႇၼၼ်ႉလႂ်။ ႁူၵ်း ငိုၼ်းၽၢၵ်ႇဝႆႉ ဢတႅတ်ႉဢႃႇမၶၢမ်ႇ မီးဢႃႇမၶၢမ်ႇ ဢၸုသေႇယႃႇ ဢၼ်သိုဝ်ႉဝႆႉႁွမ်ဝႆႉ သႂ်ႇဝႆႉတီႈထႃႇၼသၼ်ႇယႃႇ ၵုင်ႇၼီႇ ၼွၵ်ႈမိူင်းၼႂ်းမိူင်း ၸိူဝ်းၼၼ်ႉလႂ်။ ၸဵတ်း လႄႈ ဢၶႂၢင်ႉဢယေးသူ တိုၼ်းၸပ်းၶိူဝ်းမီးဝႆႉ တၢင်ႇၸိူဝ်ႉတၢင်ႇလွင်ႈ ဢၼ်မီးမႃးၸဵမ်မိူဝ်ႈၵွၼ်ႇၼၼ်ႉလႂ်။ ၸွမ်းၼင်ႇ ၼႄမႃးၸဵတ်းပိူင်ၼႆႉ ႁဝ်းႁဵတ်းလိၵ်ႈၵိၼ်ၵႅၼ်ႇၸႃႇၶျုၵ်ႈဝႆႉ ၼႂ်းပၢၼ်ဢၸူဝ်းယႃႉမိူင်းႁူမ်ႈတုမ် သိုပ်ႇသိုပ်ႇၸူဝ်ႈၸူဝ်ႈ တေဢမ်ႇလႆႈတုမ်ႉတိူဝ်ႉ ၽဵဝ်ႈသိမ်းယႃႉမွတ်ႇပႅတ်ႈလႃးလႃး ႁႂ်ႈမီးဢႃႇၼႃႇမႅတ်ႇလူမ်ႈ သိမ်းပႅင်းဝႆႉတဵမ်ထူၼ်ႈ။ ပေႃးႁဵတ်းၼင်ႇၼႆ လွင်ႈသူမႆႈၸႂ်ၼၼ်ႉ ဢမ်ႇမီးယဝ်ႉ။ ပေႃးငိုၼ်းယေႃႇၸေးၽႅဝ်ၼႂ်းမိုဝ်းယဝ်ႉ မဵဝ်းဢၼ်ပႆႇမီး ႁဵတ်းဝႆႉႁႂ်ႈမီးထႅင်ႈလႄႈ ႁဵတ်းႁိူၼ်းႁဵတ်းသႅင်ႇ ၶၢတ်ႈၵိၼ် ပွႆႇငိုၼ်းတူဝ်း ၸိူဝ်းၼၼ်ႉလႂ်။ တႃႇတေၵႃႉတေႃႇၵူၼ်းၵႃႉၶဝ် ၽၢၵ်ႇဝႆႉၼႂ်းပၼ်ႇသေ ၶိုၼ်းဢဝ်ၶီႈဢဝ်တူဝ်းၸိူဝ်းၼႆႉၵိၼ်ၵေႃႈ တေႃႈတေလႆႈသိုပ်ႇ ၸူဝ်ႈလုၵ်ႈပၢၼ်လၢၼ် ၵိၼ်ၵေႃႈဢမ်ႇသဵင်ႈယဝ်ႉ။ ဝႃႈမႃးၼင်ႇၼႆ ၶုၼ်ၶဝ်ၸဝ်ႈလႂ်ပႃးလႂ်ၵေႃႈ ၸူမ်းၸႂ်ငွၵ်းႁူဝ်တွၵ်ႉတွၵ်ႉ ႁင်းၽႂ်ႁင်းမၼ်းသေ ၶိုၼ်းမႃးတဵၵ်းႁေႃး ၶိုၼ်းမႃးတႅၵ်ႈႁေႃ တႅၵ်ႈႁိူၼ်း တႅၵ်ႈႁႆႈသူၼ်ၼႃး ႁဵတ်းၵႃႇရၢၼ်ႇ မၢႆမၼ်းလီငၢမ်း ၵူႈလွင်ႈလွင်ႈသေ တၢင်ႇၸူးၶုၼ်မၢၼ်ႈယဝ်ႉ။ မဝ်ႇႁိုင် ဝူၼ်ႇႁူဝ်ဢူးၼု ႁွင်ႉလူင်းယၢင်ႇၵုင်ႇယဝ်ႉ ၵႃႉလူင်းလၢႆးမိုဝ်း ၼႂ်းမိုဝ်းလိၵ်ႈၵိၼ်ၵႅၼ်ႇ ၸဵတ်းဢၶျၢၵ်ႈၼၼ်ႉ ၶႃႉလူင်းလၢႆးမိုဝ်း ၽွမ်ႉၸႂ်ၵၼ်ဝႃႈ တေၸုၼ်ႉဢႃႇၼႃႇ ၼႂ်းပီၶရိတ်ႉ 1959 ၼႂ်းလိူၼ်ဢေႇပီႇ 14 ဝၼ်း ပီၵေႃးၸႃႇ 1320 ၼီႈ လိူၼ် 5 လွင်ႈ 11 ၶမ်ႈ ဝၼ်းတၼင်းလႃႇ တီႈဝဵင်းတွင်ႇၵျီး မိူင်းတႆးလႄႈ ႁပ်ႉဢဝ်ငိုၼ်းယေႃႇၸေး လုမ်းၵၼ်ၵူႈမိူင်းမိူင်း မႅၼ်ႈ 154 လၢၼ်ႉ။ 65,909 154,065,909 ပျႃး။ ၼႂ်းပီၶရိတ်ႉ 1959 ၼႆႉ ၵူၼ်းမိူင်းတႆးမီး 1,973,288 ၵေႃႉ။ သင်ၼပ်ႉၸိူဝ်ႉၼင်ႇ သိုဝ်ႉၶၢႆၵုၼ်ႇ မိူင်းတႆးႁဝ်းပၼ်မၢၼ်ႈၼႆ ၵူၼ်းၼိုင်ႈၵေႃႉမႅၼ်ႈ ငိုၼ်း သွင်ပျႃးၶႂၢႆး ထၢၼ်ႇၼႆႉၵွႆး။ ၼမ်ႉလိၼ်ဝၢၼ်ႈမိူင်း ႁႆႈသူၼ်ၼႃး ၶူဝ်းၶွင် မေႃႇငိုၼ်းမေႃႇၶမ်း ပႃႇမႆႉသၵ်းမႆႉတိုင်း ဢၼ်မီးဝႆႉၼႂ်းႁူၺ်ႈၼႂ်းလွႆ ပႆႇၼပ်ႉသွၼ်ႇပႃးၵွၼ်ႇ ပေႃးပဵၼ်ဢၼ်သုမ်းလူင်သုမ်းလၢင်ဝႆႉ တႄႉတႄႉဝႃႈဝႃႈယူႇယဝ်ႉ။ ၼိုင်ႈ မႃႇၵၢၼ်ႉ ၸွင်ႇၶႂ်ႈႁၢမ်ၶႂ်ႈမႅၵ်ႇ ႁူဝ်တႅၵ်ႇ ၸွင်ႇႁူႉႁၢင်ႈႁူႉတူဝ်။ သွင် ၶီႈယဝ်ႉ ၸင်ႇႁႃႁူႉဝႃႈမဵၼ် ပဵၼ်ယဝ်ႉ ၸင်ႇႁူႉဝႃႈၽိတ်း ၸိူင်ႉၼႆ။ ၵွပ်ႈပိူဝ်ႈၼႆ လေႃးၽယႃႉတူဝ်ၵဝ်ႇ ၼိုင်ႈ တၼ်ႇႁႃႇ ဢမ်ႇလူင်လိုမ်း တိတ်းႁွႆႈၸပ်းပႅၼ်းယူႇၵႃႈတီႈၼၼ်ႉ။ သွင် လေႃးၽ ဢမ်ႇဢိမ်ႇတိူၵ်ႈ ၶႂ်ႈလႆႈယႂ်ႇ ၶႂ်ႈလႆႈၼမ် ဢမ်ႇသုတ်းဢမ်ႇယဝ်ႉ။ သၢမ် ဢဝိၵ်ႉၸႃႇ မေႃးႁ မိင်းမဝ်း သုမ်ႇၵုမ်ႈငမ်းတၼ် ဢမ်ႇႁၼ်တီႈၸိုဝ်ႈတီႈၸႂ်ႈ သၢႆလႅင်းဢမ်ႇထွင်ႇ ၼႂ်းႁူဝ်ၸႂ်ႁေဢိတ်း။ ၶုၼ်လူင်ၶဝ်ၸဝ်ႈတႄႉ ယွၼ်ႉလူၺ်ႈပိူင်လူင်သၢမ်လွင်ႈၼႆႉ တဵၵ်းတဵင်ဝႆႉယဝ်ႉၵေႃႈ ၵွင်လင်တေႃႇၵူၼ်းမိူင်းသေ မုင်ႈမွင်းဝၼ်းႁပ်ႉငိုၼ်းယႂ်ႇငိုၼ်းၼမ်ၼၼ်ႉ ၵိူဝ်းလႆႈငိုၼ်းၵွၼ်ႈငိုၼ်းႁူဝ်ၼၼ်ႉသေ လူင်လိုမ်းၵႂႃႇတင်းသဵင်ႈယဝ်ႉ။ ၵူၼ်းမိူင်းတႄႉ ႁၼ်မိူင်းၸိူဝ်ႉၸၢတ်ႈပိူင်လဵဝ် ၵဵပ်းႁွမ်တွမ်ၸု လီလီလူႉလူႉ ဢမ်ႇဝႃႈ သွၼ်ႁႂ်ႈပဵၼ်ၵွင်ႈမဵဝ်းပိူင်လဵဝ် ၽွမ်ႉႁႅင်းၵၼ် ၵႃႈဝႃႈလႆႈပွင်ပဵၼ် ၶိုင်ႁႃ တႃႇလႆႈၶိုၼ်းဝၢၼ်ႈမိူင်းပူႇမွၼ်ႇတင်းလၢႆ ဢမ်ႇသွၼ်ႇသင် မိူၼ်ၵူၼ်းတူၵ်းၼမ်ႉသမုတ်ႉတရႃႇလူင် ဢမ်ႇမုင်ႈႁၼ်ၶွပ်ႇႁၼ်လႅၼ် ၵမ်ႈၽွင်ႈတၢႆ ၵမ်ႈၽွင်ႈပုတ်ႈ ဢမ်ႇသုတ်းဢမ်ႇႁူၼ်လႃးလႃးယဝ်ႉ။ ပီႈၼွင်ႉတႆးႁဝ်းၸိူဝ်းၼႆႉ တေလႆႈႁွင်ႉဝႃႈ မႁႃႇၸၼၵ ပၢၼ်မႂ်ႇ ဝၼ်းၼိုင်ႈဢမ်ႇႁၢင်ႉ တၵ်းဢွင်ႇထိုင်ယွတ်ႈ ႁွတ်ႈထိုင်ပၢႆယူႇ ပဵၼ်ၸိူင်ႉၼႆယဝ်ႉ။ လုၵ်ႉတႄႇၶႂၢၵ်ႈၶိူဝ်းလုၵ်ႉၽိုၼ်ႉ မိူၼ်ၼင်ႇဝႃႈမႃးပၼ်ၼိူဝ်ၸိူဝ်းၼၼ်ႉ ပိုင်ႈမႆႉ မႆႉႁၵ်း ပိုင်ႈလၵ်ႉ လၵ်းၵူၼ်ႈ ၵူၼ်းၼမ်ႉထူၼ်ႈၸိူဝ်းၼၼ်ႉ ၵိၼ်ၵျေႃႇၵႂႃႇတင်းလၢႆယဝ်ႉၵေႃႈ ၵိုတ်းၸိူဝ်းဢၼ်ပဵၼ်သင်ႇၶႃႇရႁၢၼ်း လႄႈ လုၵ်ႈႁဵၼ်းလူင်ၶဝ် ၵူၼ်းဝၢၼ်ႈၵူၼ်းမိူင်း ၽူႈႁၵ်ႉၸၢတ်ႈ ၵူၼ်းသီႇလၢႆဝၢၼ်ႈမိူင်း ၸိူဝ်းၼႆႉၵွႆး ၽွမ်ႉႁႅင်းၵၼ် ပဵၼ်ၸႂ်လဵဝ်ၵၼ် ၽၼ်းၵႅၼ်ႇၵၼ်သေယဝ်ႉ ထိုင်မႃး ပီၶရိတ်ႉ 1958 လိူၼ်မေႇ 21 ဝၼ်း ၵေႃႉႁၢၼ်ၶဝ် ၵိၼ်လိူတ်ႈၵၼ် တီႈၼိူဝ်ႁၢတ်ႇသၢႆး ၼမ်ႉၵျွတ်ႈလႄႈ ၼမ်ႉၶူင်းပွင်ႇၵၼ်။ ယၢမ်းၼႂ် 11 မူင်း ဝၼ်းပုတ်ႉထႁူး ဝၼ်းၽြႃးၸဝ်ႈဢွင်ႇပႄႉမႃႇၼၢတ်ႈၶုၼ်သူင် ဢွင်ႇတင်းလူင်ပဵၼ်ပုတ်ႉထဢၸိင်ႇတေႇယၼၼ်ႉ ပုၵ်းတင်ႈၶိုၼ်ႈမႃး ၸုမ်းလုၵ်ႉၽိုၼ်ႉ ဢဝ်ၶိုၼ်းမိူင်းတႆး ႁႂ်ႈလႆႈသဝ်းၶေႃၼႆယဝ်ႉ။ ၽွင်းယၢမ်းၼင်ႇၼႆ ၼႂ်းဝဵင်းၸဝ်ႈၾႃႉၶဝ် ယူႇၵူႈမိူင်းမိူင်း မၢၼ်ႈၶဝ်ဢဝ်တပ်ႉသိုၵ်းၶဝ် ၼိုင်ႈၽႄတပ်ႉၶွႆး ၶိုၼ်ႈမႃးပႂ်ႉယူႇဝႆႉတီႈ ဢမ်ႇၸမ်ဢမ်ႇၵႆ ႁေႃၸဝ်ႈၾႃႉၶဝ် ၵူႈမိူင်းမိူင်း။ လၢႆးမၼ်း ပိူၼ်ႈၶိုင် ႁဵတ်းၸိူင်ႉၼႆယဝ်ႉ။ မိူဝ်ႈ 1958 လိူၼ်ၸုၼ်ႇ 25 ဝၼ်း 1320 လိူၼ် 8 ၽၢင်း ပထမလိူၼ် 8 ဝၼ်းပုတ်ႉထႁူး မႂ်ႇ 10 ၶမ်ႈ ၽွင်းႁူဝ်ၶမ်ႈ 7 မူင်းၶိုင်ႈၼၼ်ႉ ဝၢႆးၽူၼ်ႁိူတ်ႇၵႂႃႇၵမ်းၼိုင်ႈ မီးၵူၼ်းၸၢႆးသီႇၵေႃႉ မႆႈၽႃႈယၢင် ၽႃႈမူဝ်းၵႃႇ ပႃးတင်းထူင်ပႃးၵေႃႉလုၵ်ႈ မိတ်ႈပွတ်းၶတ်းဢႅင်ႈ မုတ်းၶိုၼ်ႈႁိူၼ်းလုင်းၶုၼ်မႃႇၶဝ်မႃးယဝ်ႉ။ လွမ်တူၺ်းႁၢင်ႈၽၢင်ၵူၼ်းၸိူဝ်းၼႆႉ ပုင်ႇၵူၼ်းၵႃႉၵေႃႈဢမ်ႇၸႂ်ႈ လုၵ်ႈဢွၼ်ႇၵျွင်းၵေႃႈဢမ်ႇၸႂ်ႈ လွမ်တူၺ်းၼႃႈတႃၶဝ် ႁၢင်ႈဢမ်ႇပေႃးယုမ်ႇၽႂ် ဝႆႉတူဝ်လႅတ်းသေ ၵၢင်ႁိူၼ်းသိုဝ်ႈသိုဝ်ႈၵေႃႈဢမ်ႇၼင်ႈ ၼင်ႈၵေႃႈၶဝ်ယၢႆႈၵၼ်ၼင်ႈၵေႃႉတီႈ ၼႂ်းႁိူၼ်းတႂ်ႈၵွၵ်းၾႆးမၢၼ်ႇယူင်ႉႁွႆႈၽႅၼ်ဝႆႉ တင်းလႅင်းၾႆးတဵၼ်းတီႈၶဵင်ႇၽြႃးထွင်ႇမႃး လႆႈမုင်ႈႁၼ်ၼႃႈၵၼ်ပဵၼ်ၽၢၵ်ႇပဵၼ်ၽၢႆႇဝႆႉ။ ၸဝ်ႈႁိူၼ်းတႄႉ ဢမ်ႇတွင်းၽႂ် ၸွင်ႇမီးၵေႃႉၼိုင်ႈတၵ်ႉၼၢႆမႃးဝႃႈ ၵႂၢမ်းယူႇလီၵိၼ်ဝၢၼ် ၸွင်ႇတွင်းသဵင်ဝႃႈ ႁူႉပဵၼ် ၸေႃးယႃႇတႃႉၼႆယဝ်ႉ။ ၸဝ်ႈႁိူၼ်းၶိုၼ်းတွပ်ႇ ယူႇလီၵိၼ်ဝၢၼ်ဢမ်ႇၸႃႉယဝ်ႉ။ ထၢမ်ဝႃႈ သူၸဝ်ႈလုၵ်ႉလႂ်မႃး၊ ၽူၼ်လူင်မိူဝ်ႈၵႆႈၼၼ်ႉ သူၸဝ်ႈယမ်းတီႈလႂ်၊ ၶဝ်ႈၶမ်ႈတႄႉ ပႆႇလႆႈၵိၼ်မႃးၵႂႃႇ၊ ထူင်ပႃးသူၸဝ်ႈ ဢဝ်ၶိုၼ်ႈမႃးဝႆႉတၢင်းၶဵင်ႇၽြႃးၼႆႉသေ ဢမ်ႇပဵၼ်သင် လိုမ်းၸႂ်လႃႈ၊ ၵႂႃႇဢၢပ်ႇၼမ်ႉၵွၼ်ႇၶႃႈလႄႈ။ ဢမ်ႇဢၢပ်ႇၵေႃႈ ၵႂႃႇသုၵ်ႈတိၼ်သုၵ်ႈၼႃႈသုၵ်ႈမိုဝ်းသေ သင်ယေးၼႆႉ မႂ်းမႃးဢဝ်ၵွၵ်းၾႆးမၢၼ်ႇယူင်ႉၼႆႉ ၵႂႃႇသူင်ႇဢဝ်သၢင်ႇၶဝ်ၸိူဝ်းၼႆႉ ဢၢပ်ႇၼမ်ႉတီႈၼမ်ႉမေႃႇသေ ဢီႈသႂ် သုၵ်ႈၶဝ်ႈမႂ်းတင်ႈထႅင်ႈလႄႈ ၽၵ်းႁဵတ်း မၢၵ်ႇၶိူဝ်ဢုပ်ႉပႃႁႅင်ႈလႄႈ သဵင်ပေႃႈၸဝ်ႈႁိူၼ်း ဢူၼ်ပၼ်းဝႆႉယဝ်ႉ။ သၢင်ႇၼီႈၼႆႉ ပဵၼ်ၵူၼ်းၼမ်ႉၶမ်းထုင်ႉမၢဝ်း ႁွင်ႉဝႆႉတႃႇႁဵတ်းၼႃး။ ဢီႈသႂ်ၼၼ်ႉ သမ်ႉပဵၼ်ၵူၼ်းၸႂ်ႉယွႆႈၼႂ်းႁိူၼ်းယဝ်ႉ။ ၸဝ်ႈၶႅၵ်ႇၶဝ် လူင်းၵႂႃႇၸူးၼမ်ႉမေႃႇ သုၵ်ႈတိၼ်သုၵ်ႈၼႃႈၶဝ်ယဝ်ႉ။ ၶဝ်ႈၽၵ်းပႆႇသုၵ်းလီ ၸေႃးယႃႇတႃႉ ၵပ်းသိုပ်ႇပၼ်ၶႅၵ်ႇဢၼ်ပႃးၸွမ်းမႃးသၢမ်ၵေႃႉၼၼ်ႉ။ ၵေႃႉၼႆႉၸိုဝ်ႈၼႃႇတႃႉၶႃႈ၊ ယူႇဝၢၼ်ႈပႃႇသႃ ၵဵင်းတွင်း ၼႂ်းမိူင်းတႆးၶႃႈ။ ၵေႃႉၼႆႉသမ်ႉပဵၼ်ၽူဝ်းမိၼ်းၶႃႈ၊ ယူႇဝၢၼ်ႈဝဵင်းဝၢႆ မိူင်းထႆးၶႃႈ။ ၵေႃႉၼႆႉသမ်ႉပဵၼ်သၢင်ႇသုၶႃႈ၊ ယူႇဝၢၼ်ႈမွၼ်ပိၼ်ႇ မိူင်းထႆးၼင်ႇၵဝ်ႇ။ လွင်ႈတၢင်းႁဝ်းၶႃႈမႃးၼႆႉ ပဵၼ်ၵၢၼ်ၶိုၵ်ႉလိုၵ်ႉလူင်ဝႆႉၶႃႈဢေႃႈ။ ႁူဝ်ႁုပ်ႈမၼ်းတႄႉ ၸိူဝ်ႉၽၼ်းဢၼ်ႁဝ်းၶႃႈဢွၼ်ၵၼ်ဝၢၼ်ႇဝႆႉၼၼ်ႉ ၵမ်းၼႆႉဢွၵ်ႇငွၵ်ႈငူင်းပဵၼ်တူၼ်ႈမႃးယဝ်ႉ။ လူဝ်ႇၸွႆႈၵၼ်ထႅင်ႈၽုၼ်ႇ ႁူတ်းၼမ်ႉမၼ်းပၼ်တိၵ်းတိၵ်း မိူဝ်းၼႃႈၵေႃႈယဝ်ႉ ဝႃႈၼႆၶႃႈလႃႈ။ တီႈၵႂၢင်မၼ်းတႄႉ ႁႂ်ႈလႆႈယွၼ်းဢၶႂၢင်ႉ ပေႃႈလုင်းၶုၼ်ႁဝ်း ႁႃပၼ်တီႈဢၼ်လပ်ႉလပ်ႉယဵၼ်ယဵၼ်ၼၼ်ႉဢိတ်းၼိုင်ႈၶႃႈဢေႃႈ ဝႃႈၼႆ။ ၵမ်းၼႆႉ ၶဝ်ႈၽၵ်းၵေႃႈသုၵ်းယဝ်ႉ၊ ဢဵတ်းသႂ်သႂ်ႇၼမ်ႉၵွၵ်းမိုဝ်း ဢဝ်ၽႅဝ်ၽႃႈၸဵတ်ႉမိုဝ်းမႃးဝၢင်းယဝ်ႉ။ သၢင်ႇယီႈယုၵ်ႉဢဝ်ၽိုၼ်ၶဝ်ႈမႃးၸူးပီႈၼွင်ႉၶႅၵ်ႇ။ ၸဝ်ႈႁိူၼ်းမွၵ်ႇဝႃႈ ၵိၼ်ၶဝ်ႈၶႃႈလႄႈ ဢဝ်ႁဝ်းၶဝ် ၽၵ်းႁဝ်းၵေႃႈ မၼ်းတုမ်ႉတၢမ်ႉၼႅၼ်ႈၶႃႈလႄႈ ပဵၼ်ႁိုဝ်ၵေႃႈ မိူဝ်ႈၽုၵ်ႈႁဝ်းၸင်ႇၵိၼ်ဝၢၼ်ဝၢၼ်ယဝ်ႉၵႂႃႇ ဝႃႈၼႆလႄႈ ၸဝ်ႈၶႅၵ်ႇၵေႃႈ ဝႅင်းမူႇၶဝ်ႈၵၼ်ယူႇယဝ်ႉ။ ဝၢႆးမူႇၶဝ်ႈသိမ်းယဝ်ႉ ၵူၼ်းႁိူၼ်းၵေႃႈ ၼွၼ်းယဵၼ်ၵၼ်။ လုင်းၶုၼ်မႃႇ လူင်းၵႂႃႇႁွင်ႉဢဝ် ၸဝ်ႈယႃႇၸူၼ် မႃး ၸဝ်ႈဢုင်ႇၸိင်ႇ မႃးႁူမ်ႈဢုပ်ႇၶႅၵ်ႇ။ ပေႃးယဝ်ႉ ၸဝ်ႈၶႅၵ်ႇသွင်ၵေႃႉ လူင်းႁိူၼ်းၵႂႃႇ၊ ၵေႃႉၼိုင်ႈၵႂႃႇပႂ်ႉၼွၵ်ႈၵိူၼ်ႇ၊ ၵေႃႉၼိုင်ႈပႂ်ႉတၢင်းႁူဝ်ၼွၼ်း။ သွင်ၵေႃႉပဵၼ်ၵူၼ်းဢုပ်ႇယဝ်ႉ။ ၸေႃးယႃႇတႃႉ ၶႆႈၼႄပိူင်ပဵၼ် လႆႈၽၢတ်ႇလုင်းၶုၼ်ႁဝ်း တီႈတွင်ႇၵျီး မိူဝ်းထူပ်းၸဝ်ႈၾႃႉတႆးလူင်ၵဵင်းတုင် သမ်ႉပွႆႇမၼ်း မၼ်းၸဝ်ႈသမ်ႉပွႆႇမႃးၸူး ၸဝ်ႈၾႃႉသူၺ်ႇၵျီႇမိူင်းပၼ်ႇ။ ပေႃးယဝ်ႉ မၼ်းၸဝ်ႈပွႆႇၵဝ်ၶႃႈ ၶၢမ်ႈၶူင်းမိူဝ်းဝၼ်းဢွၵ်ႇၶူင်း လႆႈထူပ်းပီႈၵုင်ႇၼႃႉ ၶွင်ပေႃႈလဵင်ႉၵုင်ႇၼႃႉ ဝၢၼ်ႈမွၼ်ပိၼ်ႇ မိူင်းထႆး ပဵၼ်တီႈဢိင်သေယဝ်ႉ ၵေႃႇတင်ႈဢွၵ်ႇမႃး ၸုမ်းလုၵ်ႉၽိုၼ်ႉ ႁွင်ႉဝႃႈ ၼုမ်ႇသိုၵ်းႁၢၼ် ႁဵတ်းၵၢၼ်ၵွၼ်းၶေႃၸိုင်ႈတႆး ၸိူဝ်းၼႆႉ ၵဝ်ၶႃႈလႆႈယဝ်ႉ ႁွင်ႉ ၵဝ်ၶႃႈလႆႈယဝ်ႉ ၵဝ်ၶႃႈလႆႈယဝ်ႉ ႁွင်ႉဝႃႈၸဝ်ႈၼွႆႉ၊ ၸိုဝ်ႈၵဝ်ၶႃႈလႆႈယဝ်ႉ ႁွင်ႉဝႃႈၸဝ်ႈၼွႆႉ။ ၵဝ်ၶႃႈၵေႃႈ ပဵၼ်ႁူဝ်ပဝ်ႈမၼ်းလႄႈ ယၢမ်းလဵဝ် ႁဝ်းၶႃႈလူဝ်ႇလွင်ႈၸွႆႈထႅမ် ႁႅင်းၵူၼ်း ႁႅင်းၵွင်ႈ ႁႅင်းငိုၼ်း သၢမ်ပိူင်ၸိူဝ်းၼႆႉယဝ်ႉ။ ပိူဝ်ႈၶဝ်ပဵၼ်ၵူၼ်းၶိုၵ်ႉလိုၵ်ႉ ပေႃးဝႆႉၼႂ်းဝဵင်း တေဢမ်ႇထုၵ်ႇလႄႈ ၸဝ်ႈဢွင်ႇၸိင်ႇ ဢဝ်ၵႃးမၼ်း တၢင်ႇဢဝ်ၶဝ်သြႃႇတပႄးသီႇၵေႃႉ တင်းႁႃးသွင်ၵေႃႉ မိူဝ်းသူင်ႇဝႆႉႁိူၼ်းပူႇမူင် သႅင်သႂ် ဝၢၼ်ႈပုင်ႇ ၽူႈၸၢႆးသေ ၶိုၼ်းမႃးယဝ်ႉ။ ၶိုၼ်းၼၼ်ႉ ထိုင်မႃးၵၢင်ၼႂ် 20 ဝၼ်း 6 လိူၼ် 8၊ 58 လိူၼ် 8 ပထမမႂ်ႇ 11 ၶမ်ႈ ၸွင်ႇၸူဝ်း ဢူးမႄႈ ဢမၢတ်ႈၶျူၵ်ႈ ၵႂႃႇဢုပ်ႇၵၼ်ထႅင်ႈ လၢႆးၵၢၼ်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေယိုၼ်းယၢဝ်းလႄႈ ၽႄႈတိူၼ်းမိူဝ်းၼႃႈၼၼ်ႉ ၵႃႈပွင်ပဵၼ်လႆႈ တေၸွႆႈထႅမ်ယူႇ။ ၵၢၼ်မဵဝ်းၼႆႉ ဢမ်ႇၸႂ်ႈၵၢၼ်ၼႅတ်ႈ တၵ်းလႆႈၶိုင်ပွင်ၵႂႃႇလွႆးလွႆး ၸိူဝ်းၼႆႉ ဢုပ်ႇၵၼ်တီႈၵႂၢင်ႈမၼ်းသေယဝ်ႉ ၸွႆႈထႅမ်ၸရိၵ်ႈ ပိၼ်တၢင်းၶဝ်သြႃႇတပႄးယဝ်ႉ တႃႇၵႂႃႇမႃးၵပ်းသိုပ်ႇၵၼ် ပူႇမူင်သႅင်သႂ် သႂ်ႇပၼ်မိူဝ်း ဢၢႆႈပၢင်ႇလိင်း ဢၼ်မေႃၶိုၼ်ႈလၵ်းမေႃၵႃႈၼၼ်ႉ 27 ဝၼ်း 6 လိူၼ် 8 58 ၶဝ်သြႃႇတပႄး ၶိုၼ်းဢွၵ်ႇမႃးတၢင်းမိူင်းထႆးယဝ်ႉ။ ဝၢႆးလိုၼ်းလႆႈႁူႉဝႃႈ ၶဝ်တင်ႈငဝ်ႈၸုမ်း ၼိူဝ်လွႆမႃႇဢၢင်ႇၶၢင် လႅၼ်လိၼ်မၢၼ်ႈထႆး ၸပ်းၵၼ်ၼႆယဝ်ႉ။ ဝၼ်းယၢမ်းလိူၼ်ပီ လီလီၸႃႉၸႃႉ ဢၼ်ၵဝ်ႇသဵင်ႈၵႂႃႇ ဢၼ်မႂ်ႇတႅၼ်းမႃး သင်ႇၶႃႇရ ၸၢၵ်ႈယၢၼ်းတြႃးၼႆႉ ဢမ်ႇၵိုတ်းဢမ်ႇသဝ်း။ ၶၢဝ်းႁိုဝ်ၶၢဝ်းၾူၼ်ၵေႃႈထိုင်ယဝ်ႉ၊ ႁူင်းႁဵၼ်းၸၼ်ႉၸွမ်ၵေႃႈၽုၺ်ႇယဝ်ႉ၊ ၸႃႇၶျုၵ်ႈ 10 ပီၵေႃႈတဵမ်ယဝ်ႉ။ ၼိူဝ်သၼ်လွႆမႃႇဢၢင်ႇၶၢင်ၼၼ်ႉ ၸုမ်းတႆးလုၵ်ႉၽိုၼ်ႉၵေႃႈ ၵေႃႇတင်ႈၶိုၼ်ႈမႃးယဝ်ႉ။ တႃႇၶၢႆမိူင်းပၼ်မၢၼ်ႈၶဝ်ၼၼ်ႉၵေႃႈ လူင်းလၢႆးမိုဝ်းၵၼ်ဝႆႉလႄႈ ပႂ်ႉဝၼ်းႁပ်ႉဢဝ်ငိုၼ်းၵွၼ်ႈငိုၼ်းႁူဝ် ပိူင်လဵဝ် ၵေႃႉမွင်းၵေႃႈမွင်းၼႃႇ ၶႂ်ႈလႆႈငိုၼ်း ႁူဝ်မိုၼ်ႇႁူဝ်သႅၼ် ၸႂ်ပေႃးသၼ်ႇယိပ်းယိပ်း ႁၢင်ႈတေပဵၼ်ၸိူင်ႉၼၼ်ယူႇယဝ်ႉ။ ငူးတူဝ်ၼိုင်ႈၼၼ်ႉ ႁူဝ်မၼ်းတႅၵ်ႇယဝ်ႉ ႁၢင်မၼ်းယင်းတဵၼ်ႈယူႇ။ တီႈလႂ်တဵၼ်ႈႁႅင်း တေလႆႈႁႅမ်ထႅင်ႈ ဢဝ်ပုၵ်ႈမႃႉႁႃႈ ပုၵ်ႈမႃႉငႃး ႁဵတ်းၶွၼ်ႉငမ်မၼ်း ပႂ်ႉတူၺ်းယူႇ မဝ်ႇၽၢတ်ႇတႃယဝ်ႉ။ ၼႂ်းၼႆႉ ဢၼ်တဵၼ်ႈႁႅင်းၼႃႇတီႈၼိုင်ႈၼၼ်ႉ ပဵၼ်လုၵ်ႈႁဵၼ်း တၵ်ႉၵသူဝ်ႇ ၸၢႆးထုၼ်းဢေး မိူင်းၼၢင်း တင်းၵႃးၵိပ်ႉလမ်းၼိုင်ႈ တပႄးမၼ်းၵေႃႉၼိုင်ႈ ၶိုၼ်ႈၶိုၼ်ႈလွင်ႈလွင်ႈ မိူင်းတႆးပွတ်းႁွင်ႇပွတ်းၸၢၼ်း။ ပေႃးယဝ်ႉ မၼ်းလႄႈ ယၢၼ်ႇၵုင်ႇ မိူင်းတႆး ၵႂႃႇႁႃဢုပ်ႇ မုၵ်ႉၸုမ်းပႃႇတီႇၼႅင်ႇငၢၼ်းယေး ၸုမ်းၼိုင်ႈယဝ်ႉၸုမ်းၼိုင်ႈ လိူဝ်သေသုၵ်ႉသၵ်ႉ သၢၼ်ၶတ်းတႃပိူၼ်ႈၼၼ်ႉ ၼမ်လိူဝ်ၼမ်တွၼ်း ၼမ်လိူဝ်ၼမ်တွၼ်းမၼ်း ဢမ်ႇဢွၵ်ႇလၢႆးသင်။ ၵူၼ်းၵႂႃႇ ၵူၼ်းလႅၼ်ႈမၼ်းတႄႉ ဢမ်ႇႁူႉတူဝ် ဢဝ်တၢင်းဢိူဝ်ႈလႃႈ ပီႇၸႂ်သေ လႅၼ်ႈယူႇပိူင်လဵဝ်ယဝ်ႉ။ ဢၵျၢင်ႉတႆးႁဝ်းသမ်ႉ ပေႃးမိူၼ်တေလႆႈၵိၼ် ႁိမ်ၵၼ်ႁဵတ်းၵူၼ်းၸႃႉ ပေႃးမိူၼ်တေတုၵ်ႉၶ သမ်ႉၵူဝ်လႆႈၺႃးၸွမ်းၵၼ် လၼ်လိၼ်ယူႇတၢင်းၼွၵ်ႈ ဢမ်ႇလိူဝ်ပၢင်တုမ်လူင်မိူင်းယႂ်ႇ မၼ်းၶိုၵ်ႉလိုၵ်ႉၵႃႈႁိုဝ် ၵေႃႇတင်ႈပဵၼ်မႃး မုၵ်ႉၸုမ်းလူင် ယပၺၽၵၼၼ်ႉ မိူင်းတႆးပတ်းပိုၼ်ႉ မၼ်းၵႃႈႁိုဝ် ၵၼ်ႉၶတ်းၸႂ်ႁဵတ်းသဵင်ႈငိုၼ်းၼမ်ထၢၼ်ႇႁိုဝ် ယၢပ်ႇလူၼ်ႉထၢၼ်ႇႁိုဝ် ယွၼ်ႉလူၺ်ႈမၢၼ်ႈၶဝ်ၶျေႃးတၢင်းၼိုင်ႈ လွၵ်ႇတၢင်းၼိုင်ႈ ဢဝ်ယႃႇထူးပၼ်တၢင်းၼိုင်ႈ ဢဝ်မႄႈယိင်းမႃးၵဝ်းတၢင်းၼိုင်ႈ ဢၼ်လႆႈၵိၼ်ၵေႃႈ ဢမ်ႇႁတ်းတူင်ႉ ၵူဝ်ဢမ်ႇလႆႈၵိၼ်ထႅင်ႈ၊ ၸိူဝ်းဢၼ်ၵူဝ်ၵေႃႈ ဢမ်ႇႁတ်းတူင်ႉၼိုင် ၵူဝ်ပိူၼ်ႈမတ်ႉ။ သိုင်ႈငဝ်ႈၸုမ်း ယပၺၽၵၶဝ် ၵႃႈတီႈဝဵင်းသီႇပေႃႉၼၼ်ႉ ၵိုတ်းလုင်းၶုၼ်မႃႇလႄႈ လုင်းၶမ်းပၢင်ႇ ၵူၼ်းၼိုင်ႈၵေႃႉ ၸိူၵ်ႈၼိုင်ႈသဵၼ်ႈ ၼႆႉၵေႃႈ ပိူၼ်ႈလၢမ်းဢႅင်ႈၶဝ်ဝႆႉယူႇယဝ်ႉ။ ယၢမ်းၼႆႉ ၽၢႆႇလင်ၸၢႆးထုၼ်းဢေးၼၼ်ႉ မိူၼ်ၸိူင်ႉၼင်ႇ ပိူၼ်ႈလၢၵ်ႈမႃတူႇၵႂႃႇ မႅင်းမူၼ်းႁုမ်ႉၸွမ်း ၽူႈၸွပ်ႇမၢၼ်ႈၵေႃႈ မဝ်ႇၽၢတ်ႇ ၵူၼ်းၸၢႆးထုၼ်းဢေးယဝ်ႉ။ ၵေႃႉႁၵ်ႉယေႈၽိုၼ်ၼင် ၵေႃႉၸင်းယေႈၽိုၼ်သၢတ်ႇ ၵူၼ်းႁၵ်ႉၸၢတ်ႈၶဝ် ဢွၼ်ၵၼ်ပၢင်ႉၸၢႆးထုၼ်းဢေးဝႃႈ တေၶိုင်လၢႆးလႂ်ၵေႃႈ ၶိုင်ၽႂ်းၽႂ်းတႃႉ ဢမ်ႇႁိုင် ပေႃးယူႇႁဵတ်းၸိူင်ႉၼႆ တေလႆႈၵိၼ်ပႃၶူဝ်ႈယဝ်ႉ။ ပႃၶူဝ်ႈၼၼ်ႉ ပွင်ႇဝႃႈ ပုၵ်ႈမႃႉငႃးၼႆယဝ်ႉ။ ၵမ်းၼႆႉ ၸၢႆးထုၼ်းဢေး ၸင်ႇလႆႈတူၵ်းၸႂ် ဢဝ်ၵႃးၵိပ်ႉမၼ်း ၵမ်ႉဝႆႉပီႈၼွင်ႉလွႆလႅမ်ၶဝ်သေ သွင်ႉၶိုၼ်ႈလွႆမႃႇဢၢင်ႇၶၢင်ၵႂႃႇယဝ်ႉ။ ၽၢႆႇၸုမ်းပႃႉမႃႉၽႃႉၶဝ်ၵေႃႈ မၢၼ်ႈၵႂႃႇသေႃႇသူၼ်းဝႃႈ မိူင်းၶၢင်ၼႆႉ တင်းတၢင်းၼမ်ၶဝ် ယင်းဢမ်ႇတၢၼ်ႇၶိူဝ်းပဢူဝ်းသူ။ ပိူၼ်ႈၼႆ ၽိူဝ်ႇသူၶၢမ်ႇယူႇတႂ်ႈပတိသရေႇၸိူဝ်းၼႆႉ ပတိသရေႇတေႃႇလၢၼ်ႇယေးၼႆ လုၵ်ႉၽိုၼ်ႉပႅတ်ႈသေ တင်ႈမႃးၸုမ်းပဢူဝ်းသူ ဢၼ်ၼႆႉ တႆးဢၢႆႈမီးဢမ်ႇၸႂ်ႈၼႆၵေႃႈ တွႆႇဝႆႉၼႆႉ ႁဝ်းတေၸွႆႈသူၵႂႃႇ ဝႃႈၼႆလႄႈ ပဢူဝ်းၶဝ်ၵေႃႈ လုၵ်ႉတင်ႈလွၵ်းၵၢၼ်ၶဝ် ႁဵတ်းၵၢၼ်ပတိသရေႇတေႃႇလၢၼ်ႇယေးၼႆႉၼႆယဝ်ႉ ၶႅၼ်းသိုၵ်း ၶိပ်ႇမဵၵ်းၵိၼ်တႆး တေႃႇထိုင်ပီယၢဝ်းၶၢဝ်းႁိုင် ဢမ်ႇယဝ်ႉဢမ်ႇတူဝ်ႈ ၼႆႉၵေႃႈ ပဵၼ်ယွၼ်ႉတၢင်းလၢတ်ႈပေႇၸႂ်။ ၼိုင်ႈ ၵႃႉၵူၼ်းလၢတ်ႈဢမ်ႇႁဵတ်း ၵူၼ်းႁဵတ်းဢမ်ႇလၢတ်ႈ။ သွင် မႃဢမ်ႇႁဝ်ႇၸၢင်ႈၶူပ်း ၸွမ်ဢမ်ႇလူပ်းၽူၼ်ႁူဝ်ႈ။ သၢမ် တေလၢတ်ႈၵႂၢမ်းႁႂ်ႈဝူၼ်ႉ ပူၼ်ႉၵႂႃႇ ၸၢင်ႈထူပ်းၶဵၼ် ၶိုၼ်းပဵၼ်ၽေးသႂ်ႇႁၢင်ႈ။ လွင်ႈၵႂၢမ်းမႁႃႇတေႇ ၼႃႈဢိူင်ႇႁိူၼ်းၶမ်း လၢတ်ႈၼႄၽၢႆႇၼႃႈ ၵႃႇၼႄႇၶိမ်ႇၼႅင်ႇ ဢူႇမူးတဵင်းတူၵ်း တီႈႁိူၼ်းတႆးမိၼ်းယီး လႃႈသဵဝ်ႈၼၼ်ႉ ဝႃႈလႆႈႁဵတ်းပဵၼ်တႆးတႄႉ ပႆႇတၼ်းဢွၵ်ႇလွင်ႈလၢႆးဢီႈသင် မၢၼ်ႈၶဝ်ပေႃးႁၢင်ႈႁႅၼ်း လွမ်ႉႁွပ်ႈၶႅမ်ႉလႅပ်ႈဝႆႉၵူႈတၢင်းယဝ်ႉ။ ၼႂ်းႁူင်းႁဵၼ်းၸၼ်ႉၸွမ်တၵ်ႉၵသူဝ်ႇယၢၼ်ႇၵုင်ႇ မၼ်းလေးၵေႃႈ ၽူႈၸွပ်ႇမၢၼ်ႈ ဢမ်ႇပၼ်ၽၢတ်ႇတႃ။ ၶဝ်ႁဵတ်းဢွၵ်ႇပပ်ႉလူလိၵ်ႈ ပပ်ႉမႅၵ်ႉၵသိၼ်းတႆးမႂ်ႇၼၼ်ႉ မၢၼ်ႈဢမ်ႇပၼ်ႁဵတ်းထႅင်ႈ ႁၢမ်ႈပႅတ်ႈယဝ်ႉ။ တၼ်းယဝ်ႉ ၼိုင်ႈပွတ်းၼိုင်ႈတွၼ်ႈ လၵ်ႉဢဝ်ဢွၵ်ႇၶၢႆ ႁၼ်တီႈလႂ်ၵေႃႈ ၸွမ်းတီႉသိမ်းပႅတ်ႈယဝ်ႉ။ လဵင်ႉဝႆႉလုၵ်ႈႁဵၼ်းၼႂ်းၵျွင်း ၶိုၼ်းတူၺ်းၼႂ်းၵျွင်း လုၵ်ႈႁဵၼ်းတႆးၶဝ် လၢတ်ႈသင်ႁဵတ်းသင် ၵႂႃႇတၢင်းလႂ် ၽႂ်ၵႆႉၶဝ်ႈၵႆႉဢွၵ်ႇ ၼႂ်းၵျွင်းတၵ်ႉၵသူဝ်ႇ ၵူၼ်းမိူင်းတႆး ၽႂ်မႃးလႄႇၵျွင်းတၵ်ႉၵသူဝ်ႇ ပဵၼ်ၽႂ် တိုၼ်းမၢႆၸိုဝ်ႈမၢႆသဵင်ဝႆႉယဝ်ႉ။ မိူၼ်ၵၼ်ၼင်ႇၼႆ တီႈႁိူၼ်းမႁႃႇတေႇ ၼၢင်းႁိူၼ်းၶမ်း ဢၼ်မီးတီႈၵုပ်ႉၵႅင်း လၢၼ်ႉသုင်ၼၼ်ႉၵေႃႈ ၼႂ်းပေႃးတီႇၵၢတ်ႉ ၵူၼ်းပႂ်ႉၽၵ်းတူၶဝ်ၼၼ်ႉၵေႃႈ မီးၽူႈၸွပ်ႇၸုင်ႇထွၵ်ႈမၢၼ်ႈပႂ်ႉဝႆႉ မၢတ်ႈမၢႆၶႅၵ်ႇ ၵူၼ်းၶဝ်ႈၵူၼ်းဢွၵ်ႇ ၵူႈဝၼ်းၵူႈၶိုၼ်းယဝ်ႉ။ ၼႂ်းၽူၼ်ပူၼ်ႉၵႂႃႇ ၶၢဝ်းၵတ်းဢွၵ်ႇမႃးယဝ်ႉ။ ယၢမ်းၼၼ်ႉ ၸၢႆးထုၼ်းဢေး လူင်းလွႆမၢင်ၶၢင် သွတ်ႇသႅတ်ႇၽႅဝ်မိူဝ်းႁူင်းႁဵၼ်း ၸၼ်ႉၸွမ်တၵ်ႉၵသူဝ်ႇ ဝဵင်းယၢၼ်ႇၵုင်ႇ မိူဝ်းမွၵ်ႇၶႆႈၼႄပိူင်ပဵၼ် ၸုမ်းၼုမ်ႇသိုၵ်းႁၢၼ် လွႆမၢင်ၶၢင် ၵေႃႇတင်ႈလၢႆးၵၢၼ်လုၵ်ႉၽိုၼ်ႉယူႇၸိူင်ႉၼႆ လႆႈႁူႉငိၼ်းယဝ်ႉၵေႃႈ ၽႂ်ဢမ်ႇတၼ်းလၢတ်ႈၽႂ် ဢွၵ်ႇၽႂ်ဢွၵ်ႇမၼ်း ၶိုၼ်ႈမႃးႁႃလွႆမၢင်ၶၢင်ၵၼ် ၵူႈၽၢႆႇၵူႈတၢင်းယဝ်ႉ။ လုၵ်ႈႁဵၼ်းၸၼ်ႉၸွမ် ၸၼ်ႉသုင် ယၢၼ်ႇၵုင်ႇ မၼ်းလေး လႄႈ တၢင်ႇတီႈ ဢၼ်ၶဝ်ႈထိူၼ်ႇ ၼႂ်းပီ 1958 59 ၵႃႈႁူႉထိုင် ၶဝ်ႈဢွၼ်ၶဝ်ႈလိုၼ်းၵၼ် ၶပ်ႉၵၼ်ဝႆႉ မိူၼ်ၼင်ႇၼႄဝႆႉပႃႈတႂ်ႈၼႆႉယဝ်ႉ။ ၼိုင်ႈ ၸၢႆးထုၼ်းဢေး မိူင်းၼၢင်း ဢိူင်ႇမိူင်းၼွင် ပၢႆးမၢၵ်ႈမီး ပီႇၵွမ်း ဢွင်ႇယဝ်ႉ။ သွင် ၸၢႆးပၼ်ႇ ပဵၼ်ၸဝ်ႈပိုၼ်းတႆး ၵဵင်းတုင် ပၢႆးၶူးမေႃယႃ ၸမ်ပေဢွင်ႇ ပိူၼ်ႈယိုဝ်းတၢႆတီႈၼႂ်းဝဵင်းၵဵင်းမႆႇ။ ၸၢႆးယွတ်ႈ ဝဵင်းၵဵင်းတုင် ပၢႆးၸၢၵ်ႈ ဢွင်ႇယဝ်ႉ။ ယၢမ်းလဵဝ် မီးၼႂ်းမိူင်းၵွၵ်ႇ။ သီႇ ၶုၼ်ၸႃႇၼု ပဵၼ်ၸဝ်ႈသႅင်သိုၵ်း ယူႇဝဵင်းသီႇပေႃႉ ပီႇဢီႇ ဢွင်ႇယဝ်ႉ။ ယၢမ်းလဵဝ် မီးၼႂ်းမိူင်းၵဵင်းမႆႇ။ ၶုၼ်တေႃႇတႃႇ ပီႈၸၢႆးလူင် ဝဵင်းသီႇပေႃႉ ပီႇဢီႇ ဢမေႇရိၵၢၼ်ႇ ဢွင်ႇယဝ်ႉ။ ယၢမ်းလဵဝ် မီးတီႈဝဵင်းမိူင်းၵွၵ်ႇ။ ၸၢႆးလူး ၸၢႆးမိၼ်းဢွင်ႇ သိူဝ်ၶၼ်ႇ ႁွင်ႉၸဝ်ႈၶုၼ်ဢုင်းပွင်ႇ ဝဵင်းသီႇပေႃႉ ပီႇဢီႇ ဢွင်ႇယဝ်ႉ တၢႆၵႃႈၼႃႈသိုၵ်း တိုၵ်းၵၼ်တင်းမၢၼ်ႈ။ ၸၢႆးၽၢင်ၶမ်း ဝဵင်းတွင်ႇၵျီး ၸၼ်ႉ 10 ဢွင်ႇယဝ်ႉ။ ယၢမ်းလဵဝ် မီးၼႂ်းဝဵင်းမိူင်းၵွၵ်ႇ။ ၸၢႆးပႃႉမွင်ႇ တွင်ႇၵျီး ၸၼ်ႉ 10 ဢွင်ႇယဝ်ႉ။ ယၢမ်းလဵဝ် မီးၼႂ်း CRD မုၵ်ႉၸုမ်းတႆးၽွမ်ႉႁူမ်ႈၵၼ်။ ၸၢႆးလႃႉၵျေႃႇ ပဵၼ်သိူဝ်ထႅၼ်ႈ ဝဵင်းသီႇပေႃႉ ပီႇဢီႇ ဢွင်ႇယဝ်ႉ။ ယၢမ်းလဵဝ် ၶဝ်ၸူးမီးယူႇၼႂ်းၸုမ်း ပၵပ ပၢင်သၢင်း။ ၸၢႆးလႃႉဢွင်ႇ ပဵၼ်သိူဝ်လဵၼ်း တွႆႇလူင်တွင်ႇပႅင်ႇ ပီႇဢီႇ ဢွင်ႇယဝ်ႉ။ မိူဝ်ႈဝၢင်းၶိူင်ႈၸူးမၢၼ်ႈ ယၢမ်းလဵဝ် ၵႃႉၶၢႆၵိၼ် ၶဝ်ႈသွႆး မီးယူႇၵႃႈတီႈႁိမ်းယုင်ႇထႃႈသိင်ႇ ဝဵင်းလႃႈသဵဝ်ႈယဝ်ႉ။ 11 ၸၢႆးသႃႇထုၼ်း သိူဝ်ၸိုင်ႈ ဝဵင်းသီႇပေႃႉ ပၢႆးၶူးမေႃယႃ ၸမ်တေဢွင်ႇ ပိူၼ်ႈယိုဝ်းတၢႆပႅတ်ႈ ၼႂ်းဝဵင်းၵဵင်းမႆႇ။ ၸၢႆးၵေႃႇၶမ်း ဝဵင်းသီႇပေႃႉ ပီႇဢီႇ ဢွင်ႇယဝ်ႉ။ ၶဝ်ႈလႅင်းၸူးမၢၼ်ႈ ယၢမ်းလဵဝ် မီးယူႇၼႂ်းမိူင်းၼၢႆး။ 13 ၶုၼ်ဢွင်ႇပၢၼ်း ၼမ်ႉပွင်ႈ မိူင်းယႂ်ႇ ဢွင်ႇသႅၼ်ႇသိပ်း မိူဝ်းတၢႆတီႈလႃႈသဵဝ်ႈယဝ်ႉ။ 14 ၸဝ်ႈၵျေႃႇထုၼ်း ႁွင်ႉသိူဝ်ဝၼ်း ယိင်းမိူင်းယႂ်ႇ ပီႈဢွင်ႇယဝ်ႉ တၢႆၼႃႈသိုၵ်း ၼႂ်းမိူင်းၵဵင်းတုင်။ 15 ၸဝ်ႈသူၺ်ႇလူႇ ယိင်းၵဵင်းတုင် ၽႅဝ်ၸၼ်ႉၸွမ် ပႆႇဢွင်ႇသင် ယၢမ်းလဵဝ်မီးယူႇ ၼႂ်းယိင်းမိူင်းထႆးတီႈၼိုင်ႈ။ 16 ၸၢႆးမွင်ႇယုၼ်ႉ ပဵၼ်ၶုၼ်သီႇရိ ဝဵင်းမိူင်းယႂ်ႇ ၸၼ်ႉ 10 ဢွင်ႇယဝ်ႉ ပိူၼ်ႈယိုဝ်းတၢႆ ၼႂ်းဝဵင်းၵဵင်းမႆႇ။ 17 ၸၢႆးမွင်ႇ ႁွင်ႉလၢဝ်လႅင်း ဝဵင်းမိူင်းယႂ်ႇ ၸၼ်ႉ 10 ဢွင်ႇယဝ်ႉ ယိုဝ်းတၢႆၵၼ် ၼိူဝ်ၼႃႈသိုၵ်း ၼိူဝ်လွႆၶိူဝ်း။ 18 ၸၢႆးၵျေႃႇၸေႃး သိူဝ်လႅတ်ႇ ဝဵင်းမိူင်းသူႈ ၸၼ်ႉ 10 ဢွင်ႇယဝ်ႉ တၢႆၼႃႈသိုၵ်းၵဵင်းတုင်။ 19 သြႃႇၵျေႃႇဢေး ၵျွင်းသြႃႇ ဝဵင်းမိူင်းယႂ်ႇ ၸၼ်ႉ 10 ဢွင်ႇယဝ်ႉ တၢႆၼႃႈသိုၵ်း ၼႂ်းဝဵင်းၵဵင်းတုင်။ 21 ၶုၼ်ယုင်း ဝဵင်းမိူင်းယႂ်ႇ ၸၼ်ႉ 10 ဢွင်ႇယဝ်ႉ ၶဝ်ႈလႅင်းသုင်းမၢၼ်ႈ။ 21 ၵျေႃႇဝိၼ်းဢိၼ်း သိူဝ်ၼွင် ၼွင်ဢၢင်းလီး ယွင်ႁူၺ်ႈ ပီႈဢေႇ ဢွင်ႇယဝ်ႉ ၶဝ်ႈလႅင်းသုင်းမၢၼ်ႈ ယၢမ်းလဵဝ် ႁဵတ်းသဵၼ်ႈၼိမ် မီးယူႇလွႆလႅမ်။ 22 ၸဝ်ႈၽူင်းလႅင်ႇ တွင်ႇၵျီး ၸၼ်ႉ 10 ဢွင်ႇယဝ်ႉ တၢႆၼႃႈသိုၵ်း တီႈမိူင်းပွၼ်။ 23 ၸဝ်ႈၸၢင်ႉ ၸဝ်ႈသိူဝ်ဝၢႆႇ လုၵ်ႈၸဝ်ႈၶမ်းသိူၵ်ႈ ၼၢင်းႁိူၼ်းၶမ်း မိူင်းယွင်ႁူၺ်ႈ ပၢႆးၽၢႆႇပိုၼ်းမိူင်း ပၢႆးၽၢႆႇပိုၼ်းၵူႈလွင်ႈလွင်ႈ ဢွင်ႇယဝ်ႉ ယၢမ်းလဵဝ် မိူဝ်းမီးၼႂ်းမိူင်းၵၼေႇတႃႇ ဢမေႇရိၵၢၼ်ႇပုၼ်ႉ။ 24 ၸၢႆးၺၢၼ်ႇဝိၼ်း ၸဝ်ႈသႅင်ႁၢၼ် ဝဵင်းသီႇပေႃႉ ပီႈဢွင်ႇယဝ်ႉ ပိူၼ်ႈယိုဝ်းတၢႆ ၼႂ်းဝဵင်းၵဵင်းမႆႇ။ ၸၢႆးပၼ်ႇၺႃး ၸဝ်ႈသၢႆမိူင်း ဝဵင်းၵဵင်းတုင် ၸၼ်ႉ 10 ဢွင်ႇယဝ်ႉ ယၢမ်းလဵဝ် ၵႃႉၶၢႆၵိၼ် မီးယူႇၼႂ်းမိူင်းၽၢင်။ ၼႂ်းၵူၼ်းမိူင်း တေႇဝိင်ႇ ပူႇတေႇဝိင်ႇ ၵူၼ်းမိူင်းတွမ် ဢိူင်ႇမိူင်းယႂ်ႇ ဢွၼ်ႁူဝ်ၵူၼ်း 60 ၵွင်ႈ 30 လဝ်း ၶဝ်ႈလႅင်းယဝ်ႉ ၶဝ်ႈထိူၼ်ႇ ၶဝ်ႈထိူၼ်ႇယဝ်ႉ ၶဝ်ႈလႅင်း တင်းသွင်သၢမ်ပွၵ်ႈ ယၢမ်းလဵဝ် ၵႂႃႇမီးယူႇၼႂ်း ၸုမ်းပၵပ ၵႃႈတီႈမိူင်းၵႂၢင်သၢင်းယဝ်ႉ။ ၼင်ႇဢၼ်ၼႄမႃးၼႆႉ ပဵၼ်ၵႃႈႁူႉထိုင်လႄႈ တွင်းမၢႆဝႆႉၵူၺ်း။ ၼိုင်ႈ ၸိူဝ်းဢၼ်လိုမ်းၵႂႃႇ၊ သွင် ဢၼ်မဝ်ႇႁူႉထိုင်၊ သၢမ် ဢၼ်ၶဝ်ႈဝၢႆးလိုၼ်း မီးတင်းၼမ်။ ၸဝ်ႈလႂ်ၽႂ်လႄႈႁူႉထိုင် ၵဵပ်းမၢႆဝႆႉတႃႉ၊ ယႃႇပေလိုမ်းၵၼ် လီလီၸႃႉၸႃႉ။ ၵူၼ်းမီးတၢင်းၸႃႉၵေႃႈ တိုတ်ႉဢၼ်လီၼၼ်ႉႁူမ်ႇသေ ၵူၼ်းမီးတၢင်းလီ ယုၵ်ႉယွင်ႈၵၼ်၊ ယႃႇပေပႅတ်ႈၵၼ်၊ ယႃႇပေသႄႉသွမ်းၵၼ်။ ၵူၼ်းၼႆႉ မၼ်းမီးယူႇလူၺ်ႈတၢင်းၽိတ်းၵူႈၵေႃႉ။ ဢၼ်တၢင်းၽိတ်းၼၼ်ႉ ႁူမ်ႇသေ ယုၵ်ႉယွင်ႈတူၺ်းႁၼ် ႁႃဢဝ်တၢင်းလီ တၢင်းၽႂ်မၼ်းၵေႃႈ မၼ်းတေၸၢင်ႈလႆႈယူႇ။ ၵွပ်ႈပိူဝ်ႈ ၸႂ်ဢၽိၵ်ႉၸႃႇတြႃးတႆးႁဝ်းႁႃးၼင်ႇၵၼ် ႁတ်းဝႄႉၵိၼ်ၵၼ် ႁတ်းသႄႉသွမ်းၵၼ် ႁတ်းၼႄၵၼ် ၶႂ်ႈယုၵ်ႉတူဝ်ၵဝ်ႇ သမ်ႉသႄႉတူဝ်ပိူၼ်ႈ ဢၼ်ၸိူဝ်းၼႆႉ ယႃႉတႆးႁဝ်းမႃးၼမ်ၼႃႇယဝ်ႉလႄႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ တၢၼ်ႇလီႁူႉတူဝ်ၽႂ်တူဝ်မၼ်း တိုၵ်ႉလီႁူမ်ႇၸႃႉၵၼ် ႁဵတ်းႁွႆးၸၢင်ႉ ယဵပ်ႇႁွႆးသိူဝ်ႁေ ၸိူဝ်းၼႆႉ ၸင်ႇတေလီၵႂႃႇဝၼ်းတႃႇမိူဝ်းၼႃႈယဝ်ႉ။ ၸေႇၼႃႇတႄႉ မီးယူႇသိုဝ်ႈၽႂ်သိုဝ်ႈမၼ်း၊ ၶႂ်ႈဢဝ်လွတ်ႈလႅဝ်းသဝ်းၶေႃ မိူင်းၽႂ်မိူင်းမၼ်း။ ၵွႆးမႃႇၼဢွၼ်ႇၼၼ်ႉ သမ်ႉၵွၼ်းယူႇၸွမ်းၸွမ်း သိုဝ်ႈၽႂ်သိုဝ်ႈမၼ်း၊ ဢမ်ႇၶႂ်ႈၼွမ်းဝၢင်းၵၼ်၊ ၶႂ်ႈႁဵတ်းၵူၼ်းၵေႃႉလဵဝ်။ ၵဝ်ပႄႉဢမ်ႇပႄႉလႆႈ၊ ႁဝ်းပဵင်းၶႃ ႁႃးပဵင်းၶဝ်ႇ၊ ၵဝ်ပဵင်းႁူဝ်မႄႈတိၼ်။ ၵႂၢမ်းၸိူဝ်းၼႆႉ တူဝ်လီပွင်ႇၸႂ်၊ လူဝ်ႇတိုၵ်ႉလီႁူမ်ႇၸႃႉၵၼ်ၼႆႉ ၶိုင်ပွင်ႁွမ်းႁႅင်းၵၼ်ဝႆးဝႆး။ ယၢမ်းလဵဝ်ၼႆႉ မၼ်းပႆႇတၼ်းတူၵ်းလႃႈတူၵ်းလိုၼ်းၵႃႈႁိုဝ်၊ ႁဝ်းၸဝ်ႈလႆႈၵႃႈႁိုဝ် လႆႈၵႃႈၼၼ်ႉ လီၵႃႈၼၼ်ႉ။ မၼ်းတၢၼ်ႇယၢပ်ႇၵေႃႈ မၼ်းတေငၢႆႈမႃး၊ မၼ်းတၢၼ်ႇၶိုင်ၵေႃႈ မၼ်းတေၸဵဝ်းမႃး။ ယွၼ်ႉႁဝ်းႁႃးပဵၼ် ပိုၼ်ႉၼိုင်ႈ ၸႂ်လဵဝ်ၵၼ်တီႈလႄႈ ၶတ်းသၢင်ႈႁၢင်ႈပွင်ၼၼ်ႉ မီးၸိူင်ႉၼႆ။ ၸင်ႇၼႆ တီႈငဝ်ႈၸုမ်းလုၵ်ႉၽိုၼ်ႉ ၼုမ်ႇသိုၵ်းႁၢၼ် ၼိူဝ်လွႆမႃႇႁၢင်ႈၶၢင်ၶဝ်ၵေႃႈ ၶိုၼ်ႈမႃးမီးႁႅင်းၼမ်မႃးယဝ်ႉၵေႃႈ လႄႇလူင်းႁႅမ်တူၺ်းၸွမ်းတပ်ႉမၢၼ်ႈ ဢၼ်မီးႁိမ်းႁွမ်းမိူင်းသၢတ်ႇ ပုင်ႇပႃႇၶႅမ် မႄႈၵႅၼ်း ၸိူဝ်းၼႆႉလႄႈ ၼႂ်းၵဵင်းတုင်ၵမ်ႈၽွင်ႈ မိူဝ်ႈႁဝ်းလိုပ်ႈမၢၼ်ႈၵေႃႈမီး၊ မိူဝ်ႈမၢၼ်ႈလိုပ်ႈႁဝ်းၵေႃႈမီး။ ပိူဝ်ႈဝႃႈ ၽႂ်ဢမ်ႇၽႂ် ဢဝ်တင်းလွင်ႈႁၢႆႉ လွင်ႈႁတ်းႁၢၼ် လွင်ႈဢမ်ႇၶႂ်ႈၶၢမ်ႇပိူၼ်ႈၼၼ်ႉ လၢႆးၵၢၼ်သိုၵ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ။ ပေႃးမေႃယုၵ်ႉၵွင်ႈတၢင်ႇမႃႇ ပေႃးမေႃယုၵ်ႉၵွင်ႈၸေႃႉႁူဝ်မၢႆ လၼ်ႇမွင်းမၼ်းသႂ်ႇပိူၼ်ႈ ပေႃးၼႆၵေႃႈ မၼ်းဝႃႈပဵၼ်ၵူၼ်းမေႃသိုၵ်းၵေႃႉၼိုင်ႈယဝ်ႉ။ ဢဝ်ႁႅင်းၽွမ်ႉၵၼ်ၼႆႉ ႁႅင်းထၢတ်ႈၸႂ်သေၼႃႇ ပိူင်လဵဝ်ၵူၺ်း။ ဢၼ်ၼႆႉ ယင်းမဝ်ႇၸၢင်ႈ ၼပ်ႉတေႃႇမၢတ်ႇၸဵပ်းလူႉတၢႆၵၼ် ၼႆႉပဵၼ်လွင်ႈႁႅင်းထၢတ်ႈၸႂ် ယႂ်ႇသုင်ၵႃႈႁိုဝ် ဢၼ်ဝႃႈၼၼ်ႉ။ ထၢတ်ႈၸႂ်ႁႅင်းၵေႃႈ တၢင်းၵတ်ႉၵေႃႈႁႅင်းယဝ်ႉ ဢၼ်ၼႆႉလီတွင်းမၢႆ။ ယၢမ်းၽွင်းၵူၼ်းမိူင်းၵူၼ်းၵျွင်း သင်ႇၶႃႇယၢၼ်းၶဝ် ပဵၼ်ႁႅင်းၸႂ်ၵွၼ်ႈၼိုင်ႈဢၼ်လဵဝ်ၵၼ်ယူႇၸိူင်ႉၼႆၼႆႉ တၢင်းၽၢႆႇၸဝ်ႈၾႃႉၶဝ်လႄႈ ပႃႇတီႇမၢၼ်ႈဢမၢတ်ႈ ၵူၼ်းၵိၼ်လႃႉၶႃႉၶဝ် သမ်ႉၶိုင်လၢႆး လႆႈငိၼ်းၼမ်ၼမ် လႆႈၵိၼ်ၸေႃႇၸေႃႇ ဝူၼ်ႉလူၸေးၸိမ်ႇပုၼ်ႈတူဝ် မွင်းထိုင်ဝၼ်းၶၢႆမိူင်း လႆႈငိုၼ်းထိုင်မိုဝ်း။ ၸဝ်ႈဢမၢတ်ႈၶဝ်ၵေႃႈ လုၵ်ႉတီႈ 1 လိူၼ်လႆႈလႃႉၶႃႉ 300 ၼၼ်ႉ ၶိုၼ်ႈထႅင်ႈလႃႉၶႃႉ 1 လိူၼ် 500။ မၢၼ်ႈၸိူၵ်ႈၽႂ်ၵေႃႈ ၸႂ်လီလူၺ်ႈ လႆႈပဵၼ်ဢမၢတ်ႈ လၢတ်ႈယွင်ႈလၢတ်ႈဢၢမ်း ၵႂၢမ်းၼွၵ်ႈၵႂၢမ်းၼႂ်းဢမ်ႇႁူႉ ၸူႉၵၼ်လႄႇၸေႃႇၽႃ ပေႃးလႆႈယဝ်ႉ ၵႂႃႇၶၢႆတေႃႇမၢၼ်ႈ သၢၼ်ႈၵၼ်လႄႇဢဝ်ပုၵ်ႉမႃႉငႃး တီႉမတ်ႉ ပေႃးပဵၼ်ၵူၼ်းလႅတ်း ၵူၼ်းသႅဝ်း ၵူၼ်းႁၵ်ႉၸၢတ်ႈ ၵူၼ်းလၢတ်ႈလွင်ႈဝတ်ႉ လွင်ႈဝၢၼ်ႈမိူင်းၶိူဝ်းတႆး မဝ်ႇဝႆႉၽႂ်။ တႆးတေႃႇတႆးၵေႃႈ ၵႂႃႇၶၢႆတေႃႇမၢၼ်ႈ ပေႃးမဝ်ႇပၢႆႈၽႂ်း လႆႈၶဝ်ႈၼႂ်းထွင်ႇ သိုပ်ႇသိုပ်ႇၸူဝ်ႈၸူဝ်ႈ ၶိူဝ်းၶိူဝ်းယႂ်းယႂ်း ပဵၼ်ၸိူင်ႉၼႆ။ ပိူဝ်ႈၼႆ ၵေႃႈမၢၼ်ႈလၢႆလၢႆ ဢမ်ႇလၵ်းၵႃႈႁိုဝ်၊ မၢၼ်ႈလၢႆလၢႆ ဢမ်ႇႁူႉၵႃႈႁိုဝ်၊ မၢၼ်ႈလၢႆလၢႆ ဢမ်ႇႁိုဝ် ဢမ်ႇႁၢႆႉၵႃႈႁိုဝ်၊ ယွၼ်ႉလူၺ်ႈ မၢၵ်ႇၵူၺ်ႈယႃႉတူၼ်ႈၵူၺ်ႈ ပႃလမ်ၵိၼ်လုၵ်ႈၵဝ်ႇ ငူးႁဝ်ႇၵိၼ်လုၵ်ႈၶိူဝ်း ၵိၼ်လုၵ်ႈၶိုၼ်း ၼွၼ်ၼႂ်းၼိူဝ်ႉ ၽိူဝ်ႉၼႂ်းႁိူၼ်း ပိူဝ်ႈဝႃႈမႆႉႁဵတ်းၵၼ် ၽၼ်းမႆႉမူၺ်ႉတင်းပႃႇ ၵွပ်ႈပိူဝ်ႈတႆးလႄႈတႆး လႆႈဢဝ်တႆးယၢပ်ႇၶၢၼ်ၸႂ် ပဵၼ်ၸိူင်ႉၼႆယဝ်ႉ။ ၸဝ်ႈၾႃႉၶဝ်ပူတ်းပွႆႇဢႃႇၼႃႇ ၵေႃႉၽူႈၼွၼ်းလပ်းၼၼ်ႉ ၶိုၼ်း ၵေႃႉၽူႈၼွၼ်းဢမ်ႇလပ်းၼၼ်ႉ ပွင်ႇဝႃႈၶိုၼ်းယၢဝ်းၼႃႇၼႆယဝ်ႉ။ ၵေႃႉမီးတၢင်းမုင်ႈမွင်းၼၼ်ႉၵေႃႈ ၵၢင်ဝၼ်းယၢဝ်းၼႃႇ ဝႃႈၸိူင်ႉၼႆယဝ်ႉ။ ထိုင်ယဝ်ႉၵမ်းၼႆႉ ၸူမ်းတႄႉၸူမ်းၼႃႈ ၸူမ်းၼႃႈ ၼႃႈပေႃးၵီႈသူၺ်းသူၺ်း မိူၼ်မွၵ်ႇမူဝ်ႁူဝ်ၼႂ် ၵူႈၸဝ်ႈၵူႈၶုၼ်ၵူႈၼၢင်း။ ယၢမ်းတွင်းပီၶရိတ်ႉ 1959 လိူၼ်ဢေႇပီႇ 24 ဝၼ်း၊ ပီၵေႃးၸႃႇ 1321 လိူၼ် 5 လွင်ႈ 2 ၶမ်ႈ ဝၼ်းသွၵ်ႉၵျႃႇ၊ ပီသႃႇသၼႃႇ 2503 ၼီႈ၊ ယၢမ်းဢွၼ်ဝၼ်း 10 မူင်းပၢႆ 50 မိၼိတ်ႉ ၼႂ်းပၢင်လိၼ်ႈမၢၵ်ႇၼင်မူၼ်း ဝဵင်းတွင်ႇၵျီး မိူင်းတႆးပွတ်းၸၢၼ်းၼၼ်ႉ ဝႆႉႁႂ်ႈပွႆးလူင်ၵေႃႇၵိုၼ်းၼႃႇ သေႃႇၵၼ်မႃးပႂ်ႉတူၺ်း ၵူႈဝၢၼ်ႈၵူႈမိူင်း ၵူႈတီႈၵူႈလႅၼ်။ ပေႃးဢမ်ႇမႃးဢမ်ႇလႆႈ ၵျၢပ်ႈမႆႈၸဝ်ႈၵႃးၶဝ် ဢွၵ်ႇႁႃတေႃႉသူင်ႇ ၵႃးလမ်းလႂ်ပဵၼ်ၽႂ်လႄႈ ဢမ်ႇၵႂႃႇတေႃႉတၢင်ႇ ပေႃးၼႆ ၶုၼ်မၢၼ်ႈၶဝ် သိမ်းလႅင်ႇသဵၼ်ႇမၼ်း ဢမ်ႇပၼ်ႁေႃႈ ၵႃးၵေႃႈတီႉဝႆႉ။ ၵႃႈမီးၵႃး ဢွၼ်ၵၼ်မႃးတေႃႉတၢင်ႇ ႁဵတ်းၼႆမူတ်းမူတ်း။ ၵူၼ်းထဝ်ႈ ဢႃႇယု 50 60 ၶဝ်ၵေႃႈ မွၵ်ႇဝႃႈ ၸူဝ်ႈပဵၼ်ၵူၼ်းမႃး ပႆႇတွၼ်ႉယၢမ်ႈလႆႈႁၼ်ပွႆးပိူၼ်ႈၶၢႆမိူင်းသေပွၵ်ႈ၊ ပိူၼ်ႈတေႁဵတ်းၸိူင်ႉႁိုဝ် သိုဝ်ႉလႅၵ်ႈၶၢႆငိုၼ်း ဢဝ်ငိုၼ်းၵၼ် တေလႆႈၼမ်ထၢၼ်ႇႁိုဝ်လူင်လၢင် ၸိူင်ႉၼႆ။ ၵူၼ်းထဝ်ႈၶဝ် တဵမ်ယိင်းတဵမ်ၸၢႆး ၶႂ်ႈႁၼ် ဢမ်ႇတွၼ်ႉလႆႈႁၼ်ပိူၼ်ႈၶၢႆမိူင်းတေႃႇၵၼ်သေပွၵ်ႈလႄႈ ၼႆၵေႃႈ ဢွၼ်ၵၼ်မႃးပႃးထူင် ပႃးၽႃႈမႆပၢႆႉပၢၵ်ႇထူင်သေယဝ်ႉ ဢွၼ်ၵၼ်မႃးၶဝ်ႈပွႆး ၵူၼ်းၵိုၼ်းၼမ်ၼႃႇတႄႉယဝ်ႉ။ တွင်းမုၼ်ၸဝ်ႈမုၼ်ၸၢင်းၶဝ်ၼႆၵေႃႈ ပေႃးၶႂ်ႈၽၢၵ်ႇမၢၵ်ႇတႃမႃးၸွမ်းတၵႃႇၶဝ် ၵႂႃႇၶဝ်ႈပွႆး တူၺ်းပွႆးပိူၼ်ႈၶၢႆမိူင်းၼႆယူႇယဝ်ႉ။ ၸဝ်ႈၶုၼ်လူင်ၶဝ်ၸဝ်ႈတႄႉ ထႆႇၼုင်ႈသိူဝ်ႈၽႃႈၶူဝ်းမႂ်ႇ သႂ်ႇၼမ်ႉဢၢႆႁွမ် လွမ်ၸမ်လွမ်မၢၼ်ႇ ႁဵတ်းႁၢၼ်ႇၶိုၵ်ႉလိုၵ်ႉ ပုင်ႇမၼ်းထူၼ်ႈထီးမၼ်းသေယဝ်ႉ ယၢင်ႈယဵပ်ႇၼိူဝ်ၼင်လိၼ်မိူင်း ႁၢင်ႈပေႃးတေဢူၼ်ႈယုမ်ႈယုမ်ႈ၊ ၼႃႈမိူင်းႁၢင်ႈပေႃးတေမိုတ်ႈဢုမ်ႇႁုမ်ႈ လူၺ်ႈၽၢႆႇၸၢႆႉၵိူင်းဝႆႉ ၵေႃႈမီးမီး။ ၶဝ်ႈၵႂႃႇၼႂ်းသုမ်ႉၵၢႆႇၼႃးလူင် ပိၵ်ႉမၢၼ်ႇလူင် မၢၼ်ႇတၢပ်ႈလူင် ဢၼ်သၢႆႇသွႆႈႁွႆႈမွၵ်ႇ ပဵၼ်ငိုၼ်းပဵၼ်ၶမ်းပဵၼ်သႅင် လိူင်လႅင်လေႃးလၢႆး ၶိုၵ်ႉၶိုၵ်ႉၶၢႆးၶၢႆး ၵလုင်ႇတွင်ႇပၢၼ်းသွႆးႁွႆႈယွၼ်ႇ သွၼ်ႉသႅမ်း ၶႅမ်ႉတွၼ်း ၼင်ႈၼိမ်ဢဝ်ဢိင်ႇသလီႇ ပရၢၼ်ႇမႃတူၵ်းၶဵင်ႇသွမ်း ပေႃးၼိမ်ၸွၼ်းၸွၼ်းသေလႄႈ မိူၼ်ပိူၼ်ႈၼင်ႈၵမ်ႇမထၢၼ်းဝႆႉၵေႃႈမီးမီး။ ႁူထွမ်ႇတူႇရိယႃႇႁႃႈပႃး ဢၼ်ပိူၼ်ႈႁႆႇမႃးၽၢႆႇမၢၼ်ႈ သဵင်ဢူၺ်ႉသဵင်ဢၢမ်း သဵင်ႁဵတ်းၵႂၢမ်း မၢၼ်ႈၸၢတ်ႈ မႄႈသႅင် မႄႈထၢတ်ႈသိၼ်ႇ ၶဝ်ၸိူဝ်းၼၼ်ႉ ၶူၼ်တုမ်ႇၼိူဝ်ႉ ပေႃးပိုတ်းယိုတ်ႉ ပိုတ်းယိုတ်ႉ ပေႃးသၢၼ်ႈၽိုၼ်းၽိုၼ်း ၼမ်ႉတႃၸူမ်း ၼမ်ႉတႃပေႃးၶႂ်ႈယိုင်ႈႁူၺ်ႇ။ မႄႈသၢဝ်မၢၼ်ႈ ၼၢင်းၸၢင်ႈၵႃႈ ၼၢင်းထၢတ်ႈသိၼ်ႇၶဝ် တႅင်ႇတူဝ်ၶူဝ်းၼုင်ႈ မုင်ႈၼႃႈၸဝ်ႈၶုၼ်ႁဝ်းၶဝ်သေ ႁဵတ်းၵႂၢမ်းသဵင်ဢူၺ်ႉသဵင်ဢၢမ်း တေႃႇၽယႃးယေး ဢႃႇၼႃႇတပႃႇဝေး လက်ကိုင်မထားတဲ့ ဒီမိုကရေစီတရားနဲ့ မေတ္တာတရား ပေါင်းစပ်ကာလဲလှယ် လွယ်စွာယခု မတွယ်တာမှု မြန်စွာပြုတဲ့ သစ္စာစေတနာက ပိုပါတယ် ႁဵတ်းၸိူင်ႉၼၼ် ဝႃႈၸိူင်ႉၼႆ ၽီႈၽီႈၽွႆႈၽွႆႈ လၢႆႁူဝ်လၢႆတွႆႇ သေၼႃႇလူင်ၶဝ်ၸဝ်ႈ မိူင်းၵၢင်မိူင်းၵူၼ်းၼၼ်ႉ မၼ်းၸိူမ်ႈဝႃႈၸိူမ်ႈ ၼႃႇတေၼမ်ႉမၼ်းလိူၼ်သီႇ ပီႇတိသေႃးမၼသ တဵမ်ထူၼ်ႈဢိူဝ်ႈလႃႉ ၸႃႉဝႃႈၸႃႉ ဢႃႇၼႃႇၸဝ်ႈၾႃႉၶျႃႉယဝ်ႉ ပေႃးၶႂ်ႈၶျႃႉထႅင်ႈသွင်သၢမ်ပွၵ်ႈသေလူးၵွၼ်ႇ။ ၶျႃႉသေသွင်သၢမ်ပွၵ်ႈၵေႃႈ တင်းတေဢမ်ႇပႆႇပေႇၸႂ်ႁိုဝ် ပေႇဝႃႈၼႆၵေႃႈ ႁၢင်ႈမီးမီး။ ပေႃးဝႃႈယၢမ်းမွင်းၽွင်းထိုင် ၶုၼ်ဢသူဝ်းယႃႉ ဝူၼ်ႇမၢၼ်ႈၶဝ် ၸဵမ်ၽၢႆႇသိုၵ်းၽၢႆႇမိူင်း ဢၼ်ၼင်ႈဝႆႉႁင်းၶေႃတီႈၼိုင်ႈၼၼ်ႉ ၽုၺ်ႇပပ်ႉလိၵ်ႈ ဢေႃးပႃႇမင်ႇၵလႃႇ ၶႆႈၼႄပိူင်ပဵၼ် လၢႆးၶျႃႉၸုၼ်ႉပႅတ်ႈဢႃႇၼႃႇ ၸဝ်ႈၾႃႉမိူင်းတႆးပတ်းပိုၼ်ႉ ၵွပ်ႈဢၼ်ၶႂ်ႈႁၼ်ပီႈတွင်ႇၸုလူင် မိူင်းမၢၼ်ႈႁဝ်း ၵတ်းယဵၼ်ၶျၢမ်းသႃႇ ၶိုၼ်ႈသၢင်ႈမၼ်ႈၵိုမ်းၵႂႃႇမိူဝ်းၼႃႈ ၶၢမ်ႇဢဝ်လွင်ႈလၢႆးတီႇမူဝ်ႇၶရေႇသီႇ တဵမ်တဵမ်ထူၼ်ႈထူၼ်ႈၼၼ်ႉ ၼႆလႄႈ ယွင်ႈဢၢမ်းၵၢင်ၸႂ်တေႃႇၽယႃးၶဝ်ၸဝ်ႈတင်းသဵင်ႈ မီးၸေႇၼႃႇသဵတ်ႈၸႃႇ သုၵ်ႉသႂ်လူင်လူင်လၢင်လၢင်ၸိူဝ်းၼႆႉ တင်းၼမ်တင်းလၢႆ ၽၢႆႇမၢၼ်ႈ ၽၢႆႇတႆး ၽၢႆႇပဢူဝ်း ပေႃးယဝ်ႉ ႁွင်ႉဢဝ်ၸဝ်ႈၾႃႉလူင်ၶဝ်ၸဝ်ႈ ပႃးၼိုင်ႈယဝ်ႉပႃးၼိုင်ႈ ၵႂႃႇလူင်းလၢႆးမိုဝ်း ၼႂ်းပပ်ႉ ဢၼ်ဝၢင်းဝႆႉၼိူဝ်ၸပွႆး သိုဝ်ႇၽႅၼ်ႇၽႄၶၢဝ် တီႈၽၢႆႇၼႃႈၶုၼ်ဢသူဝ်းယႃႉမၢၼ်ႈ ဝူၼ်ႇမၢၼ်ႈၶဝ်ၸဝ်ႈ လႆႈလူင်းလၢႆးမိုဝ်းသွင်ပပ်ႉ။ ပပ်ႉၼိုင်ႈ လူင်းလၢႆးမိုဝ်းဝႃႈ ၸုၼ်ႉၶျႃႉဢႃႇၼႃႇၸဝ်ႈၾႃႉ ဢမ်ႇမီးဝၢၼ်ႈမိူင်းယဝ်ႉ။ ပပ်ႉၼိုင်ႈသမ်ႉ ၵႂႃႇလူင်းလၢႆးမိုဝ်းဝႃႈ ႁပ်ႉဢဝ်လႆႈငိုၼ်းယေႃးၸေးၸဝ်ႈၾႃႉယဝ်ႉ။ ႁဵတ်းၸိူင်ႉၼႆ ပူၼ်ႉၵႂႃႇ ၼင်ႈၶိုၼ်းတီႈယူႇၽႂ်တီႈယူႇမၼ်းယဝ်ႉ။ ၵူၼ်းႁႆႇၵူၼ်းတိုင်ႈၶဝ်ၵေႃႈ ဢမ်ႇလိုဝ်ႈ၊ ၵူၼ်းပေႃႉထၢတ်ႈသိင်ႇထၢတ်ႈပုင်ႇၶဝ်ၵေႃႈ ဢမ်ႇလိုဝ်ႈ။ တေႃႇပေႃးသုတ်းသၢႆယဝ်ႉ ထိုင်မႃးၵၢင်ၶမ်ႈ ၶၢမ်ႇပၢတ်ႈၶၢမ်ႇၸႅင်ႈ ႁဵတ်းပွႆးလဵင်ႉၶဝ်ႈ လီၽၵ်းဝၢၼ် တီႈၸဝ်ႈၶုၼ်ၸဝ်ႈၼၢင်းၶဝ် ၵိၼ်ၶဝ်ႈၵိၼ်လဝ်ႈ ၵျေႃႇၵၼ်ပျေႃႇၵၼ် ထူၼ်ႈၼမ်ႉထိုင်ထီးမၼ်းလီၼႃႇ။ ပဵၼ်ၵူၼ်းၼိုင်ႈၸၢတ်ႈၼိုင်ႈပၢၼ် သုၵ်းမိူၼ်ၶျၢမ်းသႃႇမင်ႇၵလႃႇ တဵမ်ထူၼ်ႈလီ ဢိူဝ်ႈလႃႈ တၢၼ်ႇၼႆႉ ပႆႇတွၼ်ႉၺႃးသေပွၵ်ႈ ၸူမ်းဝႃႈၸူမ်းယဝ်ႉ။ ဝၢႆးပွႆးလူင်ယဝ်ႉတူဝ်ႈၵႂႃႇ ယုမ်ႉယုမ်ႉယၢႆႈယၢႆႈ ဝၢႆႇၼႃႈႁႃဝၢၼ်ႈၵဝ်ႇမိူင်းလင် ႁင်းၽႂ်ႁင်းမၼ်းယဝ်ႉ။ ငိုၼ်းယေႃးၸေးၸဝ်ႈၾႃႉၶဝ် ဢၼ်လႆႈၵႂႃႇသိုဝ်ႈၽႂ်သိုဝ်ႈမၼ်းၼၼ်ႉ ၸဝ်ႈၶုၼ်ယုၼ်ႉ မိူင်းသၵွႆ လႆႈ 50,000၊ ၸဝ်ႈၶုၼ်ဢူး မိူင်းပၢင်မီ 50,000၊ ၸဝ်ႈၶုၼ်သွင်း မိူင်းၵျုင်း 50,000၊ ၸဝ်ႈၶုၼ်ၵျီႇၸၢမ်ၵႃး 127,800၊ ၸဝ်ႈယုၼ်ႉၸိင်ႇဝၢၼ်ႈယဵၼ် 122,445၊ ၸဝ်ႈၶုၼ်ဢွင်ႇ ပေႃႇသႅင်း 143,670၊ ၸဝ်ႈဢွင်ႇမူဝ်း မိူင်းပၢႆး 144,585၊ ၸဝ်ႈၶုၼ်ယီႈ ယွႃႇငၢၼ်ႇ 150,630၊ ၸဝ်ႈထုၼ်းၸိင်ႇ မိူင်းပူၺ်းလႃႉ 187,350၊ ၸဝ်ႈတွင်းသူၺ်ႇ ၼမ်ႉၶူၵ်ႉၼွင်မွၼ် 191,745၊ ၸဝ်ႈသိူဝ်ႁူမ်ႇ မိူင်းပွၼ် 255,040၊ ၸဝ်ႈၶုၼ်ဢိူဝ်ႉ ႁူဝ်ပူင်း 150425၊ ၸဝ်ႈမူးၸေႃႇပၢင်လွင်း 239070၊ ၸဝ်ႈဢွင်ႇမိၼ်ႉ သီႇသႅင်ႇသထုင်ႇ 264975၊ ၸဝ်ႈသူၺ်ႇမုင်ႇ ဝၢၼ်ႈတၢၼ်ၵေးသီး 263595၊ ၸဝ်ႈမၢၼ်ႇၾႃႉ မိူင်းသူႈ 264030၊ ၸဝ်ႈဝုၼ်းၵျီႇ ပၢင်းတြႃႉ 270135၊ ၸဝ်ႈယၢၼ်ႇၸီးသၢႆႇ ၵူဝ်းၵၢင်ႉ 332520၊ ၸဝ်ႈသူၺ်ႇၵျီႇ မိူင်းပၼ်ႇ 407845၊ ၸဝ်ႈဝုင်းမွင်ႇ မိူင်းၼွင် 383025၊ ၸဝ်ႈထုၼ်းဢေး ႁၢင်မိူင်းၶမ်း 450295၊ ၸဝ်ႈဢွင်ႇမိၼ်ႉ မွၵ်ႇမႆႇ 408705၊ ၸဝ်ႈမၢင်းလဵၵ်း မိူင်းလိူၼ်း 447500၊ ၸဝ်ႈပီႉ မိူင်းၼၢႆး 662385။ ၸဝ်ႈသိူဝ်ႁူမ်ႇ မိူင်းသႅၼ်ဝီၸၢၼ်း 265900၊ ၸဝ်ႈႁူမ်ႇၾႃႉ သႅၼ်ဝီႁွင်ႇ 3326905 ပျႃး၊ ၸဝ်ႈၸႃႇသႅင်ႇ ဝဵင်းသီႇပေႃႉ 2873088၊ ၸဝ်ႈၶုၼ်ပၢၼ်းၸိင်ႇ တွင်ႇပႅင်ႇၼမ်ႉသၼ်ႇ 1867911၊ ၸဝ်ႈၼုမ်ႇလၢႆးၶႃႈ 94405 ပျႃး၊ ၸဝ်ႈၶုၼ်ၵျီႇ မိူင်းၵိုင် 1079070၊ ၸဝ်ႈၶမ်းသိူၵ်ႈ ၸဝ်ႈသူၺ်ႇတႅၵ်ႈ မိူင်းယွင်ႁူၺ်ႈ 1240075၊ ၸဝ်ႈၶုၼ်ၶဵဝ် မိူင်းမိတ်ႈ 1764512၊ ၸဝ်ႈၸၢႆးလူင် ၵဵင်းတုင် 5060030၊ ၸဝ်ႈၶုၼ်သၢတ်ႇ မိူင်းလွၵ်ႉၸွၵ်ႇ 427275။ တင်းသဵင်ႈငိုၼ်းပွင်း ၼႂ်း 30 မိူင်းၼႆႉ ငိုၼ်းပွင်းလႆႈၵႂႃႇ 25 ၵုၵ်ႉတီႇ 8 လၢၵ်ႈ 6 လၢၼ်ႉ 3 သႅၼ် 5 ႁဵင်ပၢႆ 380 ၵျၢပ်ႈငူၺ်ႇငိုၼ်းမၢၼ်ႈယဝ်ႉ။ ငိုၼ်းၸိူဝ်းၼႆႉ ပိူၼ်ႈသူင်ႇပၼ်မႂ်ထုၵ်ႇငိုၼ်း ၶႅၵ်ႉလႄႈမၢတ်ႈသေ မိူင်းတႆးပွတ်းႁွင်ႇ ႁႂ်ႈထုၵ်ႇဢဝ်ၼႂ်းတိုၵ်းငိုၼ်းပၼ်ႇ ငူၺ်ႇတႅၵ်ႈဝဵင်းလႃႈသဵဝ်ႈ၊ မိူင်းတႆးပွတ်းၸၢၼ်း ႁႂ်ႈထုၵ်ႇဢဝ်ၼႂ်းတိုၵ်းငိုၼ်းပၼ်ႇ ဝဵင်းတွင်ႇၵျီး။ ငိုၼ်းၶွင်ၸဝ်ႈၵဝ်ႇ ပဵၼ်ငူးႁဝ်ႇသၵ်းတူဝ် မဝ်ႇႁိုင် ငိုၼ်းၽႅဝ်ၼႂ်းမိုဝ်း ၼမ်လၢႆယူႇတႄႉတႄႉ။ ၵူၺ်းၵႃႈ ၸႂ်မႃႇၼႃႉၼၼ်ႉဝႃႈ ၵဝ် ၵဝ်ၼႆ ပဵၼ်ဢတ်ႉတႃႉ၊ လွင်ႈတၢင်းဢမ်ႇၸႂ်ႈၵဝ် ဢမ်ႇမီးၵဝ်ၵူၺ်း၊ ၵဝ်ၼႆႉ ဝႃႈဢမ်ႇလႆႈ၊ မၼ်းပဵၼ်ဢၼတ်ႉတႃႉၼၼ်ႉ ဢမ်ႇႁၼ်။ ငိုၼ်းၵွၼ်ႈငိုၼ်းႁူဝ် တင်းၵၼၢၼ်း ၵဝ်ၵေႃႉလဵဝ် ၸၢမ်ႇၵိၼ်ၵူၺ်းဢမ်ႇလႆႈ။ လုၵ်ႈ မေး ပေႃႈမႄႈ ပီႈၼွင်ႉ သူၺ်ႇတေႃႇမဵဝ်းတေႃႇ ၺႃႇတီႇၸိူဝ်ႉၸၢတ်ႈၵၼ်ၼၼ်ႉ တၢၼ်ႇၼမ်တၢၼ်ႇၵေႇ ၵႃႈလႆႈၸႅၵ်ႇပၼ်ယဝ်ႉ။ မိူင်းဢၼ်ဝႃႈၼၼ်ႉ မိူင်းၵဝ်ၵေႃႉလဵဝ်ဢမ်ႇၸႂ်ႈ၊ ၵဝ်ၶၢႆၵေႃႉလဵဝ် ၵဝ်ၸၢမ်ႇၵိၼ်ၵေႃႉလဵဝ်ဢမ်ႇပဵၼ်။ ပိူၼ်ႈတင်းၼမ် တႃပေႃးလိူမ်ႈၵႂႃႇသဵင်ႈ ပိူၼ်ႈၵေႃႈႁၼ်ၸွမ်းယူႇ။ ပိူၼ်ႈၼႆ ၸဝ်ႈၾႃႉမၢင်ပႃး ထီႇၼဵဝ် မႅင်ႇပိူၼ်ႈၵေႇၼႃႇ ၽၢႆႇၼိုင်ႈဢမ်ႇပေႃးၸႂ် ၽိတ်းထဵင်ၵၼ် မေးၼွႆႉမေးလူင် လုၵ်ႈမႄႈၼွႆႉ လုၵ်ႈမႄႈလူင် ဢမ်ႇၽဵင်ႇၵၼ် ၶိူဝ်းၼႃႉၶိူဝ်းဢႃ ၵေႃႉယူႇႁိမ်းၸမ်လႄႈ ၵေႃႉယူႇတီႈၵႆ ဢမ်ႇမႅင်ႇၽဵင်ႇၵၼ် ၽိတ်းၵၼ်ထဵင်ၵၼ် ပီႈၼွင်ႉၸဝ်ႈၾႃႉမၢင်ပႃး ၽိတ်းၸႂ်ၼႃႇ မိူင်းဢူႈမိူင်းမႄႈႁဝ်း ၵႂႃႇၶၢႆၵိၼ် ပႅၵ်ႉၼိုင်ႈၵေႃႈ ၵဝ်ဢမ်ႇဢဝ် ၸိူင်ႉၼႆၵေႃႈမီး။ မၢင်မိူင်းပီႈၼွင်ႉၵၼ် ပေႃးဢမ်ႇလၢတ်ႈတေႃႇၵၼ်ၵေႃႈမီး။ ယွၼ်ႉလူၺ်ႈပိူင်ၵၢၼ်ငိုၼ်းတွင်းၸိူဝ်းၼႆႉ ၵူၼ်းၵမ်ႈၽွင်ႈ ၵႂႃႇပဵၼ်ၸႂ်မၢၼ်ႈယူႇၽၢႆႇမၢၼ်ႈသေ ၶိုၼ်းႁႃတၢင်းၽိတ်းသႂ်ႇၸဝ်ႈၾႃႉ ၸိူဝ်းၼႆႉၵေႃႈမီးယဝ်ႉ။ ၼိုင်ႈ မိူင်းတႆးတင်းလူင် ၶၢႆၶၢတ်ႇဢဝ်ငိုၼ်း ၵျၢမ်ႇၶိုၼ်းၶိုၼ် ၽႂ်ဢမ်ႇၸၢင်ႈၸွႆႈ။ သွင် ယွၼ်ႉငိုၼ်းၸိူဝ်းၼႆႉ ထၢတ်ႈၸႂ်ၸၢဝ်းၶိူဝ်းဝၢၼ်ႈမိူင်း တႅၵ်ႇယၢႆႈၵၼ်သဵင်ႈ။ သၢမ် ယွၼ်ႉငိုၼ်းၸိူဝ်းၼႆႉ တၢင်းႁၵ်ႉပီႈၼွင်ႉၵၼ်ၵေႃႈ တႅၵ်ႇယၢႆႈသဵင်ႈ။ ၵွင်ႉယၢင်ငိုၼ်းၸိူဝ်းၼႆႉ ၽႄႈလၢမ်းတုမ်ႉတိူဝ်ႉ လၢႆတီႈလၢႆတၢင်း ၸဝ်ႈၾႃႉၶဝ်ဢမ်ႇႁၼ်။ ၼႆႉပဵၼ်ၺၢၼ်ႇမၢၼ်ႈ လီၸၢၼ်ႈၵႃႈႁိုဝ်လႃႇ။ မိူၼ်ၼင်ႇဝႃႈမႃးၸႃႉၵႂႃႇ ၵႂၢမ်းဢၼ်ႁၼ်ထိုင်ၸိူဝ်းၼႆႉ ပဵၼ်တီႈၵႅပ်ႈမၼ်း။ သင်ဝႃႈၶႂ်ႈၼႄတီႈၵႂၢင်ႈမၼ်း ပေႃးၼႆ ၶႅပ်းၼႆႉတေမီးယူႇ 50-60 ႁိုဝ်ၵေႃႈဢမ်ႇႁူႉ။ ဢၼ်ၼင်ႇၵႃႈလၢတ်ႈမႃးၼႆႉ ၸွမ်းၼင်ႇၸေႇၼႃႇမုၼ်ၸၢင်းၶႂ်ႈလႆႈၼၼ်ႉလႄႈ တႅပ်းဢဝ်ပဵၼ်တီႈပဵၼ်ပွတ်းႁေ ၶႂ်ႈမႃးဝႆႉ။ ပေႃးဢဝ်ၼႂ်းပပ်ႉမၼ်းဝႃႈတႄႉ မၼ်းတႄႇတင်ႈပပ်ႉမၢႆ 1 ၸဵမ်မိူဝ်ႈပၢၼ်ၵလႃးပႆႇၶဝ်ႈမႃး ပၢၼ်ၵလႃးတိုၵ်ႉႁႃၶဝ်ႈမႃးယႃႉသူၼ်းၼႂ်းမိူင်းမၢၼ်ႈ။ ပေႃးၵလႃးသိမ်းလႆႈမိူင်းမၢၼ်ႈယဝ်ႉ သမ်ႉၶိုၼ်ႈမႃးသိမ်းမိူင်းတႆး မၼ်းပဵၼ်ၸိူင်ႉႁိုဝ်၊ မိူင်းတႆးလႆႈယူႇတႂ်ႈမိုဝ်းဢင်းၵိတ်ႉ ပဵၼ်ၸိူင်ႉႁိုဝ်။ ဝၢႆးၼၼ်ႉ ၸပၢၼ်ႇသမ်ႉၶဝ်ႈမႃး သမ်ႉလႆႈယူႇတႂ်ႈမိုဝ်းၸပၢၼ်ႇ ပဵၼ်ၸိူင်ႉႁိုဝ်၊ လႆႈၼိပ်ႉၸၢၵ်ႈတုၵ်ႉၶၶၢၼ်ၸႂ်ၸိူင်ႉႁိုဝ်။ ဝၢႆးၼၼ်ႉ သမ်ႉၽႅဝ်မႃးၼႂ်းၸူဝ်ႈပၢၼ်ပျီႇထွင်ႇၸုမိူင်းႁူမ်ႈတုမ် ဢၼ်ဝႃႈၵျႃႉၼႅၼ်ႇၼၼ်ႉ သမ်ႉလႆႈၵျႃႉၼႅၼ်ႇတၢၼ်ႇႁိုဝ်၊ ၽႂ်ပဵၼ်ၽႂ် ၽႂ်ႁဵတ်းၸိူင်ႉႁိုဝ်၊ ၽႂ်လႆႈၶၢမ်ႇတုၵ်ႉၶၸိူင်ႉႁိုဝ်၊ ၽႂ်လႆႈယၢပ်ႇၽိုတ်ႇၸိူင်ႉႁိုဝ်၊ ၵေႃႉလႂ်ပဵၼ်ၵူၼ်းလၵ်း ၵေႃႉလႂ်ပဵၼ်ၵူၼ်းငိူဝ်ႈ ဢၼ်ဝႃႈၸိူဝ်းၼၼ်ႉ မၼ်းထတ်းထွင်တႅမ်ႈၼႄ ၸၵ်းယွႆႈၽေးၽွႆး ပဵၼ်တွႆးပဵၼ်တွႆးဝႆႉယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ လိၵ်ႈၽိုၼ်ၼႆႉ လိၵ်ႈမူႇၼႆႉ ဝၼ်းလိုၼ်းမႃး ပီမိူင်း 50-60 ၵႂႃႇမိူဝ်းပုၼ်ႉ မၼ်းတေပဵၼ် ဢၼ်တႃႇပၼ်တၢင်းႁူႉတၢင်းႁၼ် လိၵ်ႈသွၼ်ၵၼ်ၼႂ်းၵျွင်း လိၵ်ႈတွႆႇတိၼ်ႇလၵ်းလႅမ်ၵၼ် ဢၵျွင်းဝႃႈ ၵူၼ်းငိူဝ်ႈပဵၼ်ၸိူင်ႉႁိုဝ် ၵူၼ်းလၵ်းပဵၼ်ၸိူင်ႉႁိုဝ် ပိူၼ်ႈယႃႉတဝ်ၵဝ်းယုင်ႈၸႂ်တႆးပဵၼ်ၸိူင်ႉႁိုဝ် ပိူၼ်ႈယႃႉတဝ်ၵဝ်းယုင်ႈမိူင်းတႆးပဵၼ်ၸိူင်ႉႁိုဝ် တႆးတေႃႇတႆးႁဵတ်းတီႈၵၼ်လႆႈထၢၼ်ႇႁိုဝ် တႆးတေႃႇတႆးႁၵ်ႉၵၼ်ထၢၼ်ႇႁိုဝ် တႆးတေႃႇတႆးၸင်းၵၼ်ထၢၼ်ႇႁိုဝ် တႆးတေႃႇတႆးမီးၼမ်ႉလၵ်းၸူးၵၼ်ထၢၼ်ႇႁိုဝ် တႆးတေႃႇတႆးႁတ်းပႄႉၵိၼ်ၵၼ်ထၢၼ်ႇႁိုဝ် တႆးတေႃႇတႆးႁၵ်ႉၵၼ်ၽွမ်ႉၵၼ်ႁဵတ်းၵၢၼ်မိူင်းၸိူဝ်ႉၸၢတ်ႈထၢၼ်ႇႁိုဝ် ဢၼ်ဝႃႈၼၼ်ႉ ၼႂ်းပပ်ႉဢၼ်လႆႈႁွင်ႉၸိုဝ်ႈဝႃႈ ဝိၸႃႇထရ လေႃးၵတိပတိၼႆႉ ၸၵ်းယွႆႈဝႆႉၶႅမ်ႉလီၼႃႇယဝ်ႉ။ ၵွပ်ႈပိူဝ်ႈၼႆ ၼင်ႇႁိုဝ်တေလႆႈၶိုၼ်ႈၸၢၵ်ႈတၢင်ႇၼႄ ဢိတ်ႇဢွၵ်ႇၽႄမႅင်ႇၵၼ် ႁၼ်ထိုင်ၵူႈတီႈၵူႈလႅၼ်ၼၼ်ႉ ႁဝ်းၶႃႈလီႁွမ်းႁႅင်းၵၼ် ၸွႆႈထႅမ်ၵၼ်ယူႇ။ ပေႃးပႂ်ႉၵေႃႉတႅမ်ႈလိၵ်ႈၼႆႉဢဝ်ဢွၵ်ႇ ႁႅင်းမၼ်းၵေႃႉလဵဝ်ၼႆႉ မၼ်းပဵၼ်လႆႈ တႅမ်ႈလႆႈပဵၼ်လႆႈ မိူၼ်ၼင်ႇဝႃႈ ၵၢပ်ႈလႆႈမီးၼမ်ႉပႄႉၼၼ်ႉယဝ်ႉ။ ၽွမ်ႉၵၼ်ပဵၼ်ႁႅင်း ပႅင်းၵၼ်ပဵၼ်ယႂ်ႇ သႂ်ႇလႄႈႁဝ်းတင်းလၢႆ ၼင်ႇႁိုဝ်ပေႃးတေဢမ်ႇၽုင်ႇဢမ်ႇႁၢႆ သၢႆမၼ်းတေသိုပ်ႇယၢမ်းယၢဝ်းၵႂႃႇထႅင်ႈ တေႃႇထိုင် 1949 1988 ဝၼ်းႁဝ်းသႂ်ႇသဵင်ယူႇၼႆႉ ၵၢၼ်ႁဝ်းယင်းပႆႇတူၵ်းၶိုင်ႈ ၵူၺ်းၵႃႈပႆႇတူၵ်းၶိုင်ႈသေတႃႉ မိူၼ်ၼင်ႇဝႃႈ ႁူဝ်မိူင်းတႄႉ လႅင်းၵူၺ်းဢမ်ႇၵႃး ၵၢင်ဝၼ်းၵၢႆႇႁူဝ်လွႆ သၢႆလႅတ်ႇႁိူဝ်ႈႁိူင်း ပိူင်းမႃးၼိူဝ်ပိုၼ်ႉၾႃႉတင်းသဵင်ႈယဝ်ႉ။ ယွၼ်ႉၼႆ ၼႃႈၵၢၼ်ႁဝ်းဢၼ်သိုပ်ႇလၢမ်းတၢမ်းမႃး ယူႇတီႈတုၵ်ႉၶ ၵျႃႉၶိုၼ်ႈမႃးထၢၼ်ႇႁိုဝ် ဢၼ်ဝႃႈၼၼ်ႉ ဢၼ်ၼႆႉၵေႃႈ တေလႆႈသိုပ်ႇလၢမ်းတၢမ်းသေ တႅမ်ႈၵႂႃႇထႅင်ႈယူႇ တေႃႇထိုင်မိူင်းႁဝ်း ပေႃးလႆႈလွတ်ႈလႅဝ်းသဝ်းၶေႃ ၽႂ်တၢႆ ၽႂ်ႁၢႆ ၽႂ်ၶၢႆ ၽႂ်ဢၢႆ ၽႂ်မၢႆ ၽႂ်ဢမ်ႇမၢႆ ၽႂ်ၶၢႆ ၽႂ်ဢမ်ႇၶၢႆ ဢၼ်လူႉဢၼ်တၢႆ ဢၼ်လိပ်းဢၼ်ႁၢႆ ဢၼ်ၶတ်းၸႂ်သႂ်ႇႁႅင်း ပႅင်းဢၼ်ပဵၼ်ယႂ်ႇ မႂ်ႇသုင်ၶိုၼ်ႈမႃးၵႃႈႁိုဝ်ၸိူဝ်းၼႆႉ ဢၼ်ၼႆႉၵေႃႈ ဢမ်ႇလီလူင်လိုမ်း။ ပေႃးဢမ်ႇတႅမ်ႈမၢႆဝႆႉ မိူၼ်ၼင်ႇၵႃႈပူၼ်ႉမႃး ၶႂ်ႈႁူႉၵေႃႈ ဢမ်ႇၸၢင်ႈႁူႉလႆႈ။ မိူဝ်ႈၵွၼ်ႇဢွၼ်ၼၼ်ႉ ပဵၼ်ၸိူင်ႉႁိုဝ် ယၢမ်းလဵဝ်ပဵၼ်ၸိူင်ႉႁိုဝ် ၽွင်းမိူၼ်လၵ်းလႅမ်ၶိုၼ်ႈသၢင်ႈယူႇၸိူင်ႉၼႆ တႆးသမ်ႉတေဢိုဢႃႉငိူဝ်ႉငႃႉႁေယူႇလၢႆ။ မၼ်းမိူၼ် တေႃႇလွၵ်ႇႁူဝ်ၽူၼ် တေႃႇလွၵ်ႇတႄႉဢမ်ႇႁုၼ်ႈ ယိူဝ်ႈႁုၼ်ႈၶိုၼ်ႈသုင်မႃး ထူမ်ႈပႅတ်ႈ တူဝ်လွၵ်ႇၼၼ်ႉ ႁၢႆၸူမ်ၵႂႃႇၼႂ်းၵႄႈယိူဝ်ႈယႃႈ ပူၵ်ႇသမ်ႉၽၵ်း မွတ်ႈသမ်ႉၵိၼ်ယဝ်ႉၵေႃႈ ဝၢႆးလိုၼ်းမႃး တီႈႁွႆးတူဝ်လွၵ်ႇၵေႃႈ ဢမ်ႇႁၼ် ပဵၼ်ယိူဝ်ႈလၢႆလၢႆ ပဵၼ်ထိူၼ်ႇလၢႆလၢႆယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် တႆးတေႃႇတႆး ယၢမ်းလဵဝ်ၼႆႉ ဢမ်ႇဢဝ်ႁႅင်းတႆး၊ ၵူၼ်းၸၢဝ်းၶိူဝ်းမိူင်းတႆး တေႃႇၶႃႈၸၢဝ်းၶိူဝ်းမိူင်းတႆး ဢမ်ႇႁၵ်ႉၵၼ် ဢမ်ႇပႅင်းၵၼ် ဢမ်ႇပဵၼ်ဢၼ်လဵဝ်ၵၼ်လႄႈ ဢမ်ႇသႂ်ႇၸႂ်မတ်ႉတုမ်သုမ်ၵၼ် ဢမ်ႇႁဵတ်းမေႃႁွမ်းႁႅင်းၵၼ် မိူၼ်ၼႆယိူင်ႈ တေမိူၼ်တူဝ်လွၵ်ႇႁူဝ်ၽူၼ်ၼၼ်ႉ တေၸူမ်ႁၢႆလၢႆးယုင်ႈၵႂႃႇ။ ဢၼ်ဝႃႈၼၼ်ႉ ပလၢင်ႇပဵၼ်ၶိုၼ်းမႃး ပၼႃႇတေပဵၼ်ၵႂႃႇထႅင်ႈၼႆႉ ယႃႇႁႂ်ႈလႆႈမိူၼ်ၼၼ်လႄႈ လူဝ်ႇလၵ်းလႅမ်သႅမ်ၵႃႈႁၵ်ႉႁႅင်းပႅင်းၵၼ်။ ငိုၼ်းဢၼ်ဝႃႈၼႆႉ ၵမ်ႈၽွင်ႈၸၢႆႇၵိၼ်လဝ်ႈ သဵင်ႈၵႃႈသဵင်ႈ ဢမ်ႇပဵၼ်သင်၊ ၵမ်ႈၽွင်ႈ လွင်းၶႂ်ႈသဵင်ႈၵႃႈသဵင်ႈ ၶႂ်ႈသုမ်းၵႃႈသုမ်း ဢမ်ႇပဵၼ်သင်။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼၼ်ႉ ဢမ်ႇပဵၼ်ဢၵျူဝ်း ၵွႆးဢမ်ႇၵႃး သမ်ႉပဵၼ်ဢပျၢတ်ႈ တေႃႇၵေႃႉတေႃႇၵေႃႉ ၵွႆးဢမ်ႇၵႃး ပဵၼ်တေႃႇၸိူဝ်ႉၸၢတ်ႈ ပဵၼ်တေႃႇဝၢၼ်ႈမိူင်းၵေႃႈ ပဵၼ်လႆႈ။ ဢၼ်ႁဝ်းႁဵတ်းၼႆႉ ငိုၼ်းၸိူဝ်းၼႆႉၼႆႉ ၵေႃႉဢိတ်းၵေႃႉဢီႈ ပေႃးၸူးၵၼ် မိူၼ်ၼင်ႇၽိုင်ႈၵေႃႇႁူင်း ပုၵ်ႇၵေႃႇလွၼ် ဝႃႈၼႆ မၼ်းတေၼမ်မႃးသေယဝ်ႉ ပပ်ႉႁဝ်းၶိုၼ်းၼႆႉ ဢွၵ်ႇလႆႈယဝ်ႉ ဝႃႈၼႆ တေဢွၼ်ၵၼ်ႁူႉႁၼ် လၵ်းလႅမ်သႅမ်ၵႃႈၵႂႃႇ ဢၼ်တႃႇမိူဝ်းၼႃႈၼၼ်ႉ ၸွင်ႇလႆႈသေႃႇသူၼ်း ပုၵ်းတွႆႇၵၼ် ယႃႇပေသေလၢႆငိုၼ်း တီႈဢၼ်ႁဵတ်းၵၢၼ် တီႈသိုဝ်ႉပပ်ႉလိၵ်ႈဢၢၼ်ႇ တီႈႁဵတ်းၵၢၼ်လိၵ်ႈလၢႆး ဢွၵ်ႇပိုၼ်မႃးၸိူဝ်းၼႆႉၼႆႉ ယႃႇပေသေလၢႆ ယႃႇပေသေလၢႆ။ ဢၼ်ၼၼ်ႉ မီးလွင်ႈမီးလၢႆး သိုဝ်ႉၵိၼ်ၼမ်ႉပၢတ်ႈသီႇ ၵႃႈၵႃႈႁိုဝ် ပႅင်းၵႃႈႁိုဝ် သိုဝ်ႉၵိၼ်လဝ်ႈ ၵႃႈၵႃႈႁိုဝ် ပႅင်းၵႃႈႁိုဝ် တေႃႇလွင်းၸိူဝ်းၼႆႉ သုမ်းၼမ်ၵႃႈႁိုဝ် ဢၼ်ဝႃႈၸိူဝ်းၼၼ်ႉ ဢမ်ႇပဵၼ်ၵျေးၸူးပုၼ်ႈၽွၼ်း တူဝ်ၽႂ်တူဝ်မၼ်း၊ ဢမ်ႇပဵၼ်ၵျေးၸူးပုၼ်ႈၽွၼ်းၸိူဝ်ႉၸၢတ်ႈ၊ ဢမ်ႇပဵၼ်ၵျေးၸူးပုၼ်ႈပၢင်ဝၢၼ်ႈမိူင်းၵူၺ်းဢမ်ႇၵႃး သမ်ႉပႃးဢဝ်ႁဝ်းႁႃးၵုင်ႇသေ လူႉလၢႆႁၢႆၸူမ်ၵႂႃႇၼႂ်းၵမ်ႇၽႃႇၼႆႉ လႅၵ်ႈပိူၼ်ႈလူင်လၢင် လီထတ်းသၢင်ႁူႉႁၼ်ၶိုၵ်ႉလိုၵ်ႉ လီပိုၵ်းၵၼ်လၵ်းလႅမ် လီထႅမ်ၵၼ်မီးႁႅင်း လီပႅင်းၵၼ်ႁၵ်ႉၸၢတ်ႈ ဢမ်ႇလူဝ်ႇလၢတ်ႈၼမ်ယဝ်ႉ ၸဝ်ႈတင်းလၢႆၶဝ်ဢိူၺ်း။ မၢႆတွင်းဢၼ်ၼႆႉၵမ်းၶႃႈ။ ဢၼ်ၼႆႉ ၸေႇၼႃႇလူင်ႁဝ်းၶႃႈၼႆႉ လီႁႂ်ႈႁၼ်ထိုင် ၸွႆႈထႅမ်ၵၼ်ၸိူင်ႉၼႆသေၵမ်း တႄႇဢဝ်သင်ႇၶႃႇယၢၼ်း ၵူၼ်းၼိူဝ်လွၼ်ႉၸွင်ႇ ၵူၼ်းဝၢၼ်ႈၵူၼ်းၶုင်ၶဝ် ၸဝ်ႈတင်းလၢႆၶဝ် သႂ်ႇလႄႈၽွမ်ႉၵၼ်လႄႈ ပေႃးဢွၵ်ႇလႄႈ ပပ်ႉၽိုၼ်ၼႆႉ ပႆႇယဝ်ႉတူဝ်ႈလူးၵွၼ်ႇ လႆႈထုၵ်ႇသိုပ်ႇတၢမ်လၢမ်းမႃး တေႃႇႁဝ်းဝႃႈ ပဵၼ်မုၵ်ႉၼိုင်ႈၸုမ်းလဵဝ်ၵၼ်လႄႈ ပဵၼ်ႁႅင်း ပဵၼ်ဢဵၼ် ပဵၼ်ႁႅင်း ပႅင်းၵၼ်ပဵၼ်ယႂ်ႇမႃး ၵႃႈၼႆႉၼိုင်ႈၼႆႉ လူဝ်ႇသိုပ်ႇလႆႈတႅမ်ႈထႅင်ႈၵွၼ်ႇ။ တေႃႈလဵဝ်ၼႆႉ မီးဝႆႉ ပပ်ႉမၢႆ 1 မၢႆ 2 မၢႆ 3 ယဝ်ႉ၊ မၼ်းယၢဝ်းၼမ်တႄႉတႄႉ။ ၸဝ်ႈၺႃႇတိၵၼႃးၸွၵ်ႇ ၶႂ်ႈလႆႈသၢင်ႈပၼ်သဵင်ႈယဝ်ႉ 24 ၶႅပ်း ယင်းပႆႇတၼ်း ၵႃႈတီႈပပ်ႉမၢႆ 2 ၼႆႉ တမ်းပႆႇသုတ်း 24 ၶႅပ်း လႆႈသဵင်ႈၵႂႃႇယဝ်ႉ။ ၵွပ်ႈပိူဝ်ႈၼႆ ၼႆႉၸဝ်ႈထမ်ႇမဝရ ထုင်ႉမၢဝ်းၼႆႉ မၼ်းၸဝ်ႈၵၼ်ႉၵူၵ်ႉ မီးမႃးၶူၺ်ႇဢၼ်ႁူၵ်းၶႅပ်း တႅပ်းဢဝ်တီႈဢၼ်လီႁူႉလီႁူႉမၼ်းၼႆႉ ၸုၸႃႉၵၼ် တႅမ်ႈပၼ် သႂ်ႇသၢင်ႈပၼ်ဝႆႉ မၼ်းၸဝ်ႈ ပဵၼ်ၸိူင်ႉၼႆယဝ်ႉ။ မိူဝ်ႈၼႆႉဝၼ်းၼႆႉ တေလႆႈ သုတ်းႁွႆးၵွႆဝႆႉၵႃႈၼႆႉ ၵွပ်ႈပိူဝ်ႈၶႅပ်းမၼ်းၵေႃႈ သုတ်းသဵင်ႈၵႂႃႇယဝ်ႉလႄႈ မိူဝ်းၼႃႈ သင်ဝႃႈၶႂ်ႈလႆႈဝႃႈၼႆယိုင် သိုဝ်ႉၶႅပ်းမႃးၼမ်ၼမ်သေ သိုဝ်ႉထၢၼ်ႇမႃးၼမ်ၼမ်သေ မႃးၵူးဢဝ်ႁင်းၽႂ်မၼ်းလႃႈ ၸဝ်ႈတင်းလၢႆၶဝ်ဢိူၺ်း။ ဢမ်ႇလူဝ်ႇသဵင်ႈၵႃႈသင် လႄႈသဵင်ႈၵႃႈၵႃးသူၸဝ်ႈ ၵႃႈၶႅပ်းသူၸဝ်ႈ ၵႃႈထၢၼ်ႇသူၸဝ်ႈ မွၵ်ႈၵႃႈၼၼ်ႉၵွႆး။ ႁဝ်းဝႃႈတင်းလၢႆ ႁႂ်ႈၶႂ်ႈၶိုၼ်ႈယႂ်ႇမႂ်ႇသုင် ႁၵ်ႉႁႅင်းပႅင်းၵၼ် လိူဝ်တွၼ်းမႃး ၵူႈၵဝ်ႇၽဝ်ႇလင်သေၵမ်းလူၺ်ႈတႃႉၼေႃႈ။ တိုၼ်းသိူဝ်ၶိူဝ်းသၢင် ၶူင်းၵၢင်လူးလႆး တႆးႁဝ်းၼႆႉ ၶိူဝ်းႁၢႆႉၶိူဝ်းဢၢၼ်ႇ ငၢၼ်းၸုၼ်ႉႁၼ်ၵတ်းယဵၼ် ပူႇသိုၵ်းႁေ သမ်ႉၸၢတ်ႈမိုၵ်းလမ် ၸမ်ႉၼႂ်းပႂ်ႉထၢမ် ၶၢမ်ႇၵၢၼ်လွင်ႈၽၼ်တိုၵ်း သိုၵ်းၵွင်ႈႁွၵ်ႇ မျွၵ်ႉလၼ်ႇ ပၼ်ႇပၢင်ႇ ၶျႃႉၸပ်း တပ်ႉၶၢမ်ႇၵၼ်။ သီႇမီႇသီႇပေႃႉ ဢမ်ႇၶျေႃႉဢုင်ပွင်ႇ ၸေႃႇၶွင်သီႇသီႇ ၵုင်ႇသီႇတႆးၼႆႉ မီးၵႃႈမီးၶၼ် ငၢၼ်းၵတ်ႉတွၼ်း ၸၢၵ်ႈသွၼ်ၶႅပ်ႇသိူဝ်ဢၢင်း ယွင်ႈႁူၺ်ႇပူၺ်လႃႉ ၸဝ်ႈၽႃႉၵူဝ်းသေႃႇ မၢဝ်းမေႃဢုၵ်ႉၸေႇဝႃႉ ငၢႆႈၽုင်သိမ်ႇယႂ်ႇ ဢူႈႁၢဝ်ႈၽုင်ပျၢင်း တွင်းၸူဝ်ႈပူႇမွၼ်ႇဢွၼ်ပူၼ်ႉမႃး ၵဵင်းတွင်း ၵဵင်းႁၢႆး မိူင်းၼၢႆး ၵဵင်းလၢဝ် ၸၢဝ်းလဵဝ် ၶိူဝ်းယူၼ်း ၵူၼ်းတႆး ၶုၼ်မိူင်း ၵုတ်ႉမိူင်း မိတ်ႈမိူင်း ၵိုင်ႇ ထိုင်ႁွတ်ႈပွၼ်ႇ ၶႅပ်ႇလႅၼ်ၵႃး ယွင်ႈႁူၺ်ႇပူၺ်လႃႉ ၸဝ်ႈၽႃႉၵူဝ်းသေႃႇ မၢဝ်းမေႃဢုၵ်ႉၸေႇဝႃႉ ငၢႆႈၽုင်သိမ်ႇယႂ်ႇ ၸဵမ်တီႈမိူင်းၵျွတ်ႈမိူင်းထႃး ပႃးထႅင်ႈမိူင်းၶႄႇ ၶိုၼ်ႈလိုဝ်ႈလႅမ် ၶႅမ်ႉသုတ်းသၼ်ႇ။ မျၢၼ်ႇမႃႇတလႅင်း ၸၵႅင်ႇပၸၢၼ်ႇဢမ်ႇလွတ်ႈ မျၢၼ်ႇမႃႇတလႅင်း ၸၵႅင်ႇပၵၢၼ်ႇဢမ်ႇလွတ်ႈ ဢၼ်ၽွင်းမိူဝ်ႈဝၼ်းၼၼ်ႉ ပၢၼ်ၸူဝ်းၶမ်းၸဝ်ႈပွင်ၶုၼ်မိူင်း။ သိူဝ်ႁူမ်ႇသိူဝ်ၵၢႆႇ ငၢႆးတၢၼ်ႇၶႂၢၼ်ၽႃႇငၢၼ်းၼႃႇ လူင်းၵႂႃႇဢုပ်ႉႁဵၼ်းၸဝ်ႈသဝ်းၽုင်ႁေႃႁိူင်း မိူင်းမၢၼ်ႈမႅင်း ပတ်ႉသႅင်ၸေႇတူႇ ပႁူဝ်ႇပုင်ႇဢူၼ်ႁူၼ်ၵူၼ်း ၵူမ်ႈႁိမ်တိၼ်။ မိူင်းၵွင်းမိူင်းယၢင်း ႁွမ်ၶၢင်ႈမိူင်းမၢဝ်း မိူင်းလၢဝ်းတၶူဝ်မိၼ်း လိၼ်ၼမ်ႉၼမ်ၵႂၢင်ႈ တႆႈသၢင်ႈဝၢင်းၵေႃႇၶမ်း မီးၸဵမ်တပ်ႉၸၢင်ႉတပ်ႉမႃႉ ၶႃႇလႃႉတႆးမိုၼ်ႇ တိုၼ်းၼမ်ႉၶျေႃႉသေပွၵ်ႈလၢႆး ၵတ်ႉၽၼ်းၸၢင်ႇႁႅမ် လိုပ်ႈလူၺ်ႈလမ်း ပၢၼ်တိုၼ်ႇသိၼ်ႇ ႁႃဝုၼ်ႇပေႃႇထၢင်ႇ ယႃႇတွင်ႇပိုၼ်းသိုၵ်းမီးၼႆႉ။ ၼႂ်းဝၢင်းၼႂ်းလိၼ်တၢင်းၵိၼ်မီးၸေး